သႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2119 ၼႆႉ ပီၵေႃးၸႃႇ 1387 ၶု၊ လိူၼ် 11 တႆး ၶိုၼ်ႈမႃးဝႃႈလႆႈ 5 ၶမ်ႈ၊ လိူၼ် 12 မိူင်း ၶိုၼ်ႈမႃးဝႃႈလႆႈ 4 ၶမ်ႈ၊ ပီၶရိတ်ႉ ဝၼ်းထီႉ 26 လိူၼ်သႅပ်ႇထႅမ်ႇပႃႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈၸဵတ်း ၶၢဝ်းယၢမ်းၵၢင်ဝၼ်း 1 မူင်း တေႃႇထိုင် 3 မူင်း ပဵၼ်ႁဝ်းႁႃး တေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပဵၼ်ၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ဢမ်ႇၶဵင်ႈၼႃႇ ဢမ်ႇယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ဢၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်ၵိူတ်ႇ လႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိူဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ၶွင်ႁဝ်း မီးႁဝ်း ဢၼ်ဝႃႈၼၼ်ႉ တင်ႈတႄႇတိၼ်ထိုင်ႁူဝ် တင်ႈတႄႇႁူဝ်ထိုင်တိၼ်ၼၼ်ႉ မီးဢၼ်လႂ်ၽွင်ႈ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတေလႆႈတၢႆ လႆႈထူပ်းၺႃးၵၼ်ၵေႃႈ ႁူႉဝႃႈတိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်။ လွင်ႈတၢင်းတီႈဢၼ်ႁဝ်းဝူၼ်ႉၶူၼ်ႉၶႆႈၼႂ်းတူဝ်ၸႂ်ၼႆႉ ၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ မၼ်းပဵၼ်ၵွင်တုၵ်ႉၶလူင် မၼ်းဢမ်ႇၸႂ်ႈပဵၼ်ဢၼ်မဵဝ်းလီပျေႃႇလီမူၼ်ႈလီသိူဝ်း ဢမ်ႇၸႂ်ႈ။ ၵွပ်ႈပိူဝ်ႈၶိင်ႇၶႃႈၶၢဝ်းယၢမ်းမၼ်းမႃးၵေႃႈ ပူၼ်ႉမႃးတိၵ်းတိၵ်း၊ မၼ်းၸၢင်ႈမႃးလွႆးလွႆး၊ ပေႃးပဵၼ်မဵဝ်းၵိူင်းၵေႃႈ ၵိူင်းမႃးလွႆးလွႆး၊ ပေႃးပဵၼ်မဵဝ်းလွင်ႈၵေႃႈ လွင်ႈမႃးလွႆးလွႆး ၸမ်တေလပ်း။ ပေႃးပဵၼ်မဵဝ်းၵိူင်းၵေႃႈ ၸမ်တေပိၼ်ႈတေလူမ်ႉ တေၵူၼ်ႇတေပင်း။ ပေႃးပဵၼ်မဵဝ်းႁိူၼ်းၼႆၵေႃႈ မၼ်းမိူၼ်ၼင်ႇ မူတ်ႉပူၵ်ႇမူင်ႈမႅင်းၼႆႉ သႆႉၵိၼ်ယူႇတၢင်းၼႂ်းမၼ်းယူႇ။ မၼ်းတေလႅဝ် တေၵူၼ်ႇ တေလူႉ တေပင်း မိူဝ်ႈလႂ်ၵေႃႈၼၼ်ႉ။ ၵွပ်ႈပိူဝ်ႈၼၼ် ၶၢဝ်းယၢမ်း ၼိုင်ႈပွၵ်ႈၼိုင်ႈလႂ်ၼႆႉ ဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်းၵၢၼ်တြႃးၼႆႉ မၼ်းမီးၵႃႈမီးၶၼ် တႄႉတႄႉၼႃႇၼႃႇ ပုၼ်ႈတႃႇလၢႆးဝႆႉဝၢင်းၸႂ် ႁဝ်းၵေႃႈတေလႆႈၽိုၵ်းဝႆႉ။ သင်ဝႃႈမေႃၽိုၵ်းဝႆႉ ႁႂ်ႈမၼ်းပေႃးထိုင်ၵမ်းလဵဝ်တႄႉၵေႃႈ မၼ်းတေသၢမ်းသႃႇ မၼ်းတေၵတ်းယဵၼ် မၼ်းတေဝႆႉဝၢင်းၸႂ်လႆႈ လႆႈပဵၼ်ႁိုဝ်မႃးႁိုဝ်ၵေႃႈ တၢင်းၼႃႈတႄႉ ဢမ်ႇပေႃးၵူဝ်။ ၵူၺ်းၵႃႈ ပေႃးႁဝ်းၽိုၵ်းဝႆႉ ၼမ်ပဵၼ်ၼမ်မႃးၼႆ ႁႂ်ႈမၼ်းယူႇၼႂ်းတူဝ်ၼႂ်းၸႂ် ၽုၵ်ႇၸႂ်လႆႈယူႇ ၵူႈၶိင်ႇၵူႈၶၢဝ်းယၢမ်း။ သင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ႁဝ်းပဵၼ်ယေႃးၵႃႇ သင်ၼိုင်ႈၸိူဝ်ႉၼိုင်ႈလွင်ႈ ဝေႇတၼႃႇၶဝ်ႈမႃးၼႆၸဝ်ႉ ႁဝ်းယူႇၼိုင်ႈၸိူဝ်ႉၼိုင်ႈဢၼ်ၼႆၸိုင် ၼႆၵေႃႈ တီႈပိုင်ႈတီႈၵိူဝ်းလီႁဝ်းၼႆႉ မၼ်းမီးဝႆႉယဝ်ႉ။ ဢၼတ်ႉတၼႆႉ ပွင်ႇဝႃႈ ပၢၵ်ႇပႅတ်ႇ လွင်ႈတၢင်းၸႂ်ၸပ်းပႅၼ်း လွင်ႈတၢင်းၸႂ်တိတ်းၸပ်းၵပ်း။ ဢၼတ်ႉတၼႆႉ မၼ်းပဵၼ်လၢႆးပၢၵ်ႇပႅတ်ႇ ၸႂ်ၶွင်ႁဝ်း ပိူၼ်ႈဢဝ်သင်မႃးပၼ်ၵေႃႈယဝ်ႉ ဝူၼ်ႉလွင်ႈသင်ၵေႃႈယဝ်ႉ မၼ်းၸႂ်ၶွင်ႁဝ်း ယႃႇၼႄၸိူဝ်းလွင်ႈ ၼၼ်ႉပွင်ႇဝႃႈ ႁဝ်းပၢၵ်ႇပႅတ်ႇ ဝၢင်းပႅတ်ႇ ၶွင်ၼၵ်း တီႈဢၼ်ႁဝ်းဝႅၵ်ႇၼၼ်ႉ။ တွင်ႉတူဝ်ႁဝ်းၼႆႉ ဝႅၵ်ႇၶိုၼ်ႈဝႅၵ်ႇလူင်းၵေႃႈ ပေႃးယၢပ်ႇ ပေႃးလိူဝ်ၸႂ်ဢေႃႈ။ ၵေႃႈၼႆ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၵေႃႈ ဝႅၵ်ႇပိူၼ်ႈဝႆႉၼႃႇ၊ ဝႅၵ်ႇၵေႃႉၼိုင်ႈယဝ်ႉၵေႃႉၼိုင်ႈ၊ ႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ၊ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ၊ မိူင်းၼိုင်ႈယဝ်ႉမိူင်းၼိုင်ႈ၊ တီႈၼိုင်ႈယဝ်ႉတီႈၼိုင်ႈ၊ ဢၼ်ၼိုင်ႈယဝ်ႉဢၼ်ၼိုင်ႈ၊ မိူၼ်ႁဝ်းမႃးဝႅၵ်ႇဝႆႉ။ ပေႃးဝႃႈမၼ်းၼၵ်းၼႆၵေႃႈ မၼ်းလူဝ်ႇဝၢင်း။ ဢၼ်ၼႆႉ ႁဝ်းမႃးၽိုၵ်းတႃႇတေဝၢင်း ၽိုၵ်းတႃႇတေဢဝ်ဢွၵ်ႇ မၼ်းၸင်ႇတေဝဝ်။ ၽြႃးပဵၼ်ၸဝ်ႈႁဝ်းၼႆႉ တႅၵ်ႈၼိူင်းမိူၼ်ႁိုဝ် ဢၼ်ႁဝ်းလႆႈဝႅၵ်ႇ ရုပ်ႈၼၢမ်ႇၶၼ်ႇထႃႇ ၵွင်ၼၵ်းလူင်ၼႆႉ မိူၼ်ၼင်ႇႁဝ်းဝႅၵ်ႇသွင်းဝႃႈ ဝႅၵ်ႇၵူၺ်ဝႃႈ ႁဝ်းၵႂႃႇႁႃၽၵ်းႁႃယိူဝ်ႈလႄႈသင် ၵႂႃႇႁႃၽိုၼ်းႁႃမႆႉလႄႈသင် ဝႅၵ်ႇဝႆႉၼိူဝ်လင်ႁဝ်းၼၼ်ႉ ဝႅၵ်ႇၶိုၼ်ႈလွႆလူင်းလွႆ ၶိုၼ်ႈႁူၺ်ႈလူင်းႁူၺ်ႈ ယၢပ်ႇၵေႃႈလႆႈမိူဝ်း ငၢႆႈၵေႃႈလႆႈမိူဝ်း ၵူတ်ႉၵေႃႈလႆႈမိူဝ်း သိုဝ်ႈၵေႃႈလႆႈမိူဝ်း ဝႅၵ်ႇယူႇ။ ၵေႃႈၼႆ ပေႃးႁဝ်းဝၢင်း ဝၢင်း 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 ဝၢင်းယဝ်ႉၼႆၸိုင် ၵွင်ၼၵ်းလူင် တီႈဢၼ်ႁဝ်းဝႅၵ်ႇမႃးၼႂ်းသင်ႇသႃႇၼၼ်ႉ မိူၼ်ၼင်ႇႁဝ်းဝၢင်းပႅတ်ႈ ဢမ်ႇမီးၵွင်ၼၵ်းလူင်ၼႆႉ။ ၵွပ်ႈပိူဝ်ႈၼၼ် ၸဝ်ႈရႁၢၼ်းတႃႇၶဝ် ၽြႃးပဵၼ်ၸဝ်ႈၶဝ်ၼၼ်ႉ ၵွပ်ႈပိူဝ်ႈ ၶႂ်ႈထိုင်ဝၼ်းၼၼ်ႉ မိူဝ်ႈလႂ်မၼ်းတေလႆႈလူႉလႆႈတၢႆ ပေႃးဢဝ်ၵႂၢမ်းမႃးဝႃႈၵေႃႈ တေတၢႆမိူဝ်ႈလႂ်ၼၼ်ႉ မုင်ႈမွင်းႁႂ်ႈမၼ်းတၢႆဝႆးဝႆးဢႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵွင်ၼၵ်းလူင် မၼ်းဝႅၵ်ႇမႃးႁိုင်ဢႃႈလူး ၼႂ်းသင်ႇသႃႇရ ၽူႈတုၵ်ႉၶၶၢၼ်ၸႂ်ၼႆႉ ၼၼ်ႉပွင်ႇႁဝ်းဝႅၵ်ႇၵွင်ၼၵ်းလူင်ဝႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းၸွတ်ႇထိုင်ယဝ်ႉ ၵွင်ၼၵ်းလူင် တီႈဢၼ်ႁဝ်းဝႅၵ်ႇမႃးၼၼ်ႉၼႆၵေႃႈ ႁဝ်းဝၢင်းလူင်း ပေႃးဝၢင်းလူင်းၵေႃႈ ဝဝ်မူတ်း ဢမ်ႇမီးသင်မႃးတိတ်းၸပ်းၵပ်းပႅၼ်း။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၶွင်တီႈဢၼ်ႁူႉဝႃႈမၼ်းၼၵ်း ဢမ်ႇႁူႉဝႃႈမၼ်းၼၵ်းၼႆသေတႃႉၵေႃႈ တီႈမၼ်းပဵၼ်ယူႇၼႆႉ ႁဝ်းၶိုင်ပွင်ၵၢၼ်တႃႇတေဢဝ်ယူႇ၊ ၶိုင်ပွင်ၵၢၼ်တႃႇတေဝႅၵ်ႇယူႇ၊ ၶိုင်ပွင်ၵၢၼ်တႃႇတေႁၢပ်ႇယူႇ။ လွင်ႈတၢင်းၸႂ်တိတ်းၸႂ်ပႅၼ်း လွင်ႈတၢင်းမႆႈဢူၵ်းမႆႈၸႂ်ႁဝ်းၼၼ်ႉ ပွင်ႇဝႃႈႁဝ်းယင်းတိုၵ်ႉဝႅၵ်ႇၵွင်ၼၵ်းလူင်ၼႆႉ ဢမ်ႇပႆႇၶႂ်ႈႁတ်းၽႃႈဝၢင်း။ တီႈတႄႉမၼ်းပဵၼ်ၵွင်ၼၵ်းလူင်ၼႆႉ ႁဝ်းၵေႃႈသမ်ႉၶိုၼ်းၶႂ်ႈဝႅၵ်ႇဢဝ်တိၵ်းတိၵ်း ၼၼ်ႉၼႃႇ တီႈဢၼ်မၼ်းပဵၼ်ရႁၢၼ်းတႃႇယဝ်ႉ ပဵၼ်ပၸ်ႉၸေၵပုတ်ႉထယဝ်ႉ ပဵၼ်ၽြႃးယဝ်ႉၼႆၸိုင် ၼႆတႄႉၵေႃႈ ပေႃးမိူဝ်ႈလႂ်ၶၼ်ႇထႃႇလပ်းၵႂႃႇယဝ်ႉၼႆၵေႃႈ ၵွင်ၼၵ်းလူင်ၼၼ်ႉ ဝၢင်းပႅတ်ႈသဵင်ႈ။ သင်ဝႃႈပဵၼ်ဢရိယႃႇ တေႃႇထိုင်ႁွတ်ႈထိုင်ရႁၢၼ်းတႃႇၼႆၵေႃႈ ပေႃးယင်းဢမ်ႇပႆႇတၢႆတိူဝ်ႉ ဢမ်ႇပႆႇလပ်းၶၼ်ႇထႃႇတိူဝ်ႉၼႆၵေႃႈ ယင်းတိုၵ်ႉတေလႆႈဝႅၵ်ႇၵွင်ၼၵ်းလူင်။ ၵူၺ်းၵႃႈ မၼ်းပဵၼ်ၵရိယႃႇ မၼ်းလႆႈဝႅၵ်ႇၼႂ်းၸၢတ်ႈၼႆႉၼႆ ပေႃးတၢႆယဝ်ႉၵေႃႈ ဢမ်ႇလႆႈဝႅၵ်ႇထႅင်ႈၼၼ်ႉ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ၶဝ်သူးတွင်းမုင်ႈမွင်း ၶႂ်ႈမၼ်းထိုင်ဝၼ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ဢေႃႈ ၵဝ်တေတၢႆယဝ်ႉ ၵဝ်တေၼိပ်ႉပၢၼ်ႇယဝ်ႉၼႆ ဢီႈသင်ၵေႃႈ ယင်းဢမ်ႇပႆႇႁဵတ်းယဝ်ႉတိူဝ်ႉ ယင်းတိုၵ်ႉမႆႈဢူၵ်းမႆႈၸႂ်ယူႇ မၼ်းဢမ်ႇမီးယဝ်ႉဢႃႈ။ ၸႂ်ရႁၢၼ်းတႃႇၶဝ် ၸႂ်ၽြႃးပဵၼ်ၸဝ်ႈၶဝ် ၵွပ်ႈပိူဝ်ႈၼိပ်ႉပၢၼ်ႇၼႆႉ မၼ်းမီးသွင်ဢၼ်ၼႃႇ၊ သဢုပတိသေႇသၼိပ်ႉပၢၼ်ႇ လႄႈ ဢၼုပတိသေႇသၼိပ်ႉပၢၼ်ႇ။ သဢုပတိသေႇသၼိပ်ႉပၢၼ်ႇၼၼ်ႉ ၶၼ်ႇထႃႇ ၵိလေႇသႃႇၼၼ်ႉ မၼ်းလပ်းသဵင်ႈ သုတ်းသဵင်ႈ ၵဵင်ႈႁၢႆၵႂႃႇ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ တီႈၵိလေႇသႃႇ 10 တူဝ် ၶၢတ်ႇတူၵ်း။ ဢၼုပတိသေႇသၼိပ်ႉပၢၼ်ႇၼၼ်ႉ တီႈဢၼ်ၶၼ်ႇထႃႇလပ်းၵႂႃႇ ၼႆႉႁွင်ႉ ဢၼုပတိသေႇသ။ ပေႃးပဵၼ်မဵဝ်းသင် သင်ႇၶတလႄႈ ဢသင်ႇၶတ၊ သင်ႇၶတထၢတ်ႈလႄႈ ဢသင်ႇၶတထၢတ်ႈ။ ဢသင်ႇၶတထၢတ်ႈၼႆႉ မၼ်းဢမ်ႇမီးဢႃႈ၊ မၼ်းဢမ်ႇမီးသင်ဢႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉၵေႃႈ မၼ်းၵေႃႈႁၢႆပႅတ်ႈ ဢမ်ႇမီး။ ၼႆႉႁွင်ႉဝႃႈ ဢသင်ႇၶတထၢတ်ႈ။ သင်ႇၶတထၢတ်ႈၼႆႉ မၼ်းယင်းတိုၵ်ႉမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇယူႇ။ ၵူၺ်းၵႃႈ မၼ်းမီးၸဵပ်း မီးၵႅၼ်ႇၼႆၵေႃႈ မၼ်းဢမ်ႇဢဝ်မႃးၶဝ်ႈၸႂ်၊ မၼ်းဢမ်ႇတုၵ်ႉၶယွၼ်ႉမၼ်း၊ မၼ်းပိူင်ႈၵၼ်ၸိူင်ႉၼႆ။ မေႃယူႇမေႃသဝ်း လေႃးၵထမ်ႇ ၵိူတ်ႇၶိုၼ်ႈပဵၼ်မႃးၵေႃႈ ဢမ်ႇတုမ်ႉတိူဝ်ႉ၊ မၼ်းပိူင်ႈၵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းထုၵ်ႇလီႁႃ ထုၵ်ႇလီႁူႉ ထုၵ်ႇလီပွင်ႇၸႅင်ႈလႅင်းသႂ်ၼၼ်ႉ ၶွင်ၼၵ်းလူင် တီႈဢၼ်ႁဝ်းဝႅၵ်ႇမႃး ၼႂ်းၶၢဝ်းသင်ႇသရႃႇၼၼ်ႉၼႆၵေႃႈ ဢၼ်ၼႆႉ ႁဝ်းမႃးၽိုၵ်းဢဝ်ဢွၵ်ႇ။ ႁူႉဝႃႈ ဢီႈသင်ၵေႃႈ မၼ်းပႆႇယဝ်ႉ ပႆႇသုတ်း ပႆႇသဵင်ႈ၊ ဢၼ်လႂ်ၵေႃႈ မၼ်းၵေႃႈဢမ်ႇတၼ်းၼင်ႇၵဝ်ႇ၊ ပေႃးတေႁႂ်ႈတၼ်းတႄႉၵေႃႈ ၵွပ်ႈပိူဝ်ႈၼၼ် ၵၢၼ်ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ယႃႇပေဝူၼ်ႉဝႃႈ ႁဝ်းႁဵတ်းပုၼ်ႈတႃႇပိူၼ်ႈ၊ ယႃႇပေဝူၼ်ႉဝႃႈ ႁဝ်းႁဵတ်းပုၼ်ႈတႃႇၶဝ်၊ ယႃႇပေဝူၼ်ႉဝႃႈ ႁဝ်းႁဵတ်းပုၼ်ႈတႃႇႁဝ်းၵူၺ်း။ တီႈတႄႉ ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပုၼ်ႈတႃႇၵဝ်လွၼ်ႉလွၼ်ႉ။ ပုၼ်ႈတႃႇတူဝ်ၸဝ်ႈၵဝ်ႇလွၼ်ႉလွၼ်ႉ။ ပိူၼ်ႈၵေႃႈဢမ်ႇၸၢင်ႈမႃးယႃႉမႃးၸူၼ် ၶဝ်ၵေႃႈဢမ်ႇၸၢင်ႈမႃးယႃႉမႃးၸူၼ် ႁဝ်းၼႆႉၵေႃႈဢမ်ႇၸၢင်ႈမႃးယႃႉမႃးၸူၼ် ၶဝ်ၵေႃႈဢမ်ႇယွၼ်းလႆႈ ႁဝ်းၵေႃႈဢမ်ႇယွၼ်းလႆႈ ပိူၼ်ႈၼၼ်ႉၵေႃႈဢမ်ႇယွၼ်းလႆႈ ႁဝ်းၵေႃႈဢမ်ႇပၼ်ပိူၼ်ႈလႆႈ ႁဝ်းၵေႃႈဢမ်ႇပၼ်ၶဝ်လႆႈ ႁဝ်းၵေႃႈဢမ်ႇပၼ်ႁဝ်းလႆႈ။ လိူဝ်သေတူဝ်ၸဝ်ႈၵဝ်ႇၵူၺ်းၼႆ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး မီးတူဝ်ၸဝ်ႈၵဝ်ႇၵူၺ်း တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆ ပေႃးႁဝ်းဢမ်ႇမီးတြႃး ႁဝ်းဢမ်ႇမီးပိုၼ်ႉၶၢမ်ႇ ႁဝ်းဢမ်ႇမီးတြႃးၶဝ်ႈဢူၵ်းၶဝ်ႈၸႂ်ၼႆတႄႉၵေႃႈ ႁဝ်းၵေႃႈၶႂ်ႈပိုင်ႈပိူၼ်ႈတိၵ်းတိၵ်းဢႃႈ၊ ၶႂ်ႈပိူၼ်ႈမႃးတူၺ်းႁဝ်းတိၵ်းတိၵ်း၊ ၶႂ်ႈပိူၼ်ႈမႃးလူလႄးႁဝ်း လုမ်းလႃးႁဝ်းတိၵ်းတိၵ်း။ ပိုင်ႈဢိင်ပိူၼ်ႈ ပိုင်ႈဢိင်မေႃ ပိုင်ႈဢိင် ပေႃးႁဝ်းဢမ်ႇယူႇလီမႃးၼႆၵေႃႈ ႁဝ်းၵေႃႈႁႃတီႈပိုင်ႈဢႃႈ။ ၵူၺ်းၵႃႈ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ယႃၵေႃႈႁၢႆ ဢမ်ႇယႃၵေႃႈႁၢႆ။ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ပေႃးဢမ်ႇယႃၵေႃႈ သမ်ႉဢမ်ႇႁၢႆ။ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ယႃၵေႃႈတၢႆ ဢမ်ႇယႃၵေႃႈတၢႆ။ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ်ၼႆႉ ၶႂ်ႈယႃယႃ မၼ်းၵေႃႈတိုၼ်းတေထဝ်ႈ တီႈတီႈၵူၺ်းၼင်ႇၵဝ်ႇ။ ၵိၼ်ယဝ်ႉ ယႃႇပေထဝ်ႈၵေႃႈ ဢမ်ႇဝႃႈလႆႈ၊ ပေႃးၵိၼ်ယဝ်ႉ ယႃႇပေၸဵပ်းတေႃႇၸူဝ်ႈၵေႃႈ ဢမ်ႇဝႃႈလႆႈ၊ ၵိၼ်ယဝ်ႉ ယႃႇပေတၢႆလႄႈၼႆၵေႃႈ ဢမ်ႇဝႃႈလႆႈ။ မၼ်းတိုၼ်းတေလႆႈထဝ်ႈ လႆႈပဵၼ် လႆႈတၢႆ ၼၼ်ႉၼႃႇ။ ယႃၵေႃႈ ၸိူဝ်းၵေႃႈ ယႃၵေႃႈ မၼ်းဢမ်ႇႁၢႆလႆႈ ယေႃးၵႃႇမဵဝ်းၼၼ်ႉ။ ယေႃးၵႃႇတီႈဢၼ်ယႃၼႆႉ မၼ်းဢမ်ႇလႆႈ ဢၼ်ဝႃႈၼၼ်ႉ ပဵၼ်ယေႃးၵႃႇၵိလေႇသႃႇ ၼႆႉ ဢမ်ႇယႃၼႆႉ တိုၼ်းဢမ်ႇလႆႈဢႃႈ။ တၵႃႇတေလႆႈယႃ ပေႃးႁဝ်းဢမ်ႇယႃၼႆ မၼ်းတေၸွမ်းၵႂႃႇ ၽဝၸၢတ်ႈၵူႈပၢၼ်ပၢၼ်ၼႃႇ။ ၸင်ႇဝႃႈ ႁႂ်ႈႁဝ်းယႃ ႁႂ်ႈႁဝ်းၼႅတ်ႈယႃဝႆးဝႆး။ မၼ်းမိူၼ်ၼင်ႇ ၾႆးတီႈမၼ်းမႆႈၶူၼ်ႁူဝ်ဝႃႈ ၽြႃးပဵၼ်ၸဝ်ႈတႅၵ်ႈၼႃႇ။ ႁဝ်းတေၵႂႃႇတၢင်းၼႃႈ ႁဝ်းတေသိုပ်ႇ ႁဝ်းတေဢဝ်ၸွမ်းမႃးယူႇႁႃႉ ဢမ်ႇၼၼ်ၵေႃႈ ႁဝ်းတေလပ်းၾႆးဢၼ်တီႈမၼ်းယူႇၼႂ်းႁူဝ်ႁဝ်းၼႆႉႁႃႉၼႆ။ ယုမ်ႇယမ်ဝႃႈ ၵေႃႉလႂ်ၵေႃႈ ပေႃးၾႆးမႆႈႁူဝ်မႃးတႄႉ မၼ်းတေလပ်းႁူဝ်ဢွၼ်တၢင်းဢႃႈ၊ မၼ်းဢမ်ႇပေႃးပႆၶုၵ်းၸႂ်လႆႈၽႂ်တိူဝ်ႉ။ မၼ်းမိူၼ်ၼၼ်ဝႃႈ ယႃႇပေပႂ်ႉဝႃႈ ႁႂ်ႈမၼ်းမႆႈယဝ်ႉ ၵွႆႈလပ်းဝႃႈ။ ၾႆးဢၼ်လုၵ်ႉဝႆႉၼႂ်းႁူဝ် လူဝ်ႇၼႅတ်ႈလပ်းဝႆးဝႆးၵမ်းလဵဝ်ဢႃႈ၊ လူဝ်ႇၼႅတ်ႈဝွတ်ႇဝႆးဝႆးၵမ်းလဵဝ်ဝႃႈ။ ပိူၼ်ႈၵၢင်ႇလႄႈ ၵွင်ႈလႄႈသင် မၼ်းတိူဝ်ႉသႂ်ႇၼႂ်းတူဝ်ႁဝ်းၼႆၵေႃႈ လူဝ်ႇလႆႈၼႅတ်ႈထွတ်ႇဝႆးဝႆးဝႃႈ။ ယႃႇပေမၼ်းပၵ်းႁူဝ်ၸိူင်ႉၼၼ်ဝႃႈ။ ပေႃးမၼ်းပၵ်းၶဝ်ႈယဝ်ႉၼႆၵေႃႈ လူဝ်ႇၼႅတ်ႈဢဝ်ထွတ်ႇဢွၵ်ႇဝႆးဝႆးၵမ်းလဵဝ် လူဝ်ႇၼႅတ်ႈယႃဝႆးဝႆးၵမ်းလဵဝ်ဝႃႈ။ ပေႃးယူႇပဵၼ်ႁိုင်ပဵၼ်ႁိုင်မႃးၼႆ မၼ်းတေၸဵပ်းယွၼ်ႉ မၼ်းတေတၢႆယွၼ်ႉမၼ်းဝႃႈ။ လႄႈၵေႃႈ ပိူဝ်ႈၼၼ် ႁဝ်းလႆႈမႃးယုင်ႈၼၢမ်ႇၶၼ်ႇထႃႇၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ လူဝ်ႇႁႃလွၵ်းလၢႆးတႃႇတေႁႂ်ႈမၼ်းပူၼ်ႉ လွင်ႈတၢင်းသင်ႇသႃႇရဝတ်ႉတုၵ်ႉၶၶၢၼ်ၸႂ်ၼႆႉ။ ယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ယႃႇပေဝႃႈပႂ်ႉတၼ်းၵွၼ်ႇၵွႆႈႁဵတ်း ၵွႆႈယႃ ဢမ်ႇၸႂ်ႈ။ မိူၼ်ႁဝ်းပဵၼ်ယေႃးၵႃႇ ဢမ်ႇပႆႇတၼ်းယႃလိူဝ်ႈ ထၢင်ႇဢိတ်းၵွႆႈယႃၵႃႈ ၸိူင်ႉၼႆ။ တီႈလီမၼ်းပေႃးပဵၼ်လိူဝ်ဢူၵ်းလိူဝ်ၸႂ်ယူႇယဝ်ႉၼႆ ၼႆႁဝ်းသမ်ႉၵိုင်ႉၵၢင်ႉယႃ ၼႆႁဝ်းသမ်ႉၵုမ်ႇၵႂႃႇႁဵတ်းၵၢၼ်တီႈဢၼ်မၼ်းဢမ်ႇယဝ်ႉယူႇပွၵ်ႈ။ ဝူၼ်ႉလွင်ႈၵၢၼ်တီႈဢၼ်မၼ်းဢမ်ႇယဝ်ႉယူႇပွၵ်ႈ။ တီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ႁဝ်းသမ်ႉဢမ်ႇၼႅတ်ႈယႃ မၼ်းၵေႃႈဢမ်ႇႁၢႆၼင်ႇၵဝ်ႇ။ ၵုမ်ႇၵႂႃႇတႃႇဢွၵ်ႇၵူၺ်းၵေႃႈ ပေႃးဢမ်ႇတိုတ်ႉၼၢမ်မၼ်းဢွၵ်ႇ ဢမ်ႇတိုတ်ႉၵၢင်ႇမၼ်းဢွၵ်ႇ ဢမ်ႇၼႅတ်ႈပွတ်ႇၽႆးၼႆၵေႃႈ မၼ်းၵေႃႈဢမ်ႇႁၢႆၼင်ႇၵဝ်ႇ။ ယေႃးၵႃႇၼႆႉ မၼ်းမိူၼ်ၼင်ႇႁွၵ်ႇတီႈမၼ်းတႅင်းဝႆႉၼႃႈဢူၵ်းႁဝ်းၼၼ်ႉၼႃႇ၊ ပေႃးႁဝ်းဢမ်ႇတိုတ်ႉဢွၵ်ႇလႄႈယႃၼႆၵေႃႈ မၼ်းၵေႃႈဢမ်ႇႁၢႆ။ ၵမ်းလိုၼ်းသုတ်းမႃးၼႆၵေႃႈ တၢႆယွၼ်ႉမၼ်း လွၵ်းလွၵ်းလၢႆလၢႆၵေႃႈ ဢမ်ႇမီးဢၵျူဝ်းသင်။ ၵွပ်ႈပိူဝ်ႈၼၼ် ပေႃးမၼ်းပေႃႇမႃးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇၼႅတ်ႈယႃဝႆးဝႆး။ မိူၼ်ၼင်ႇဝႃႈ တႃႇၽြႃးပဵၼ်ၸဝ်ႈႁဝ်း ဢၼ်ၵႆႉႁေႃးယူႇလႄႈသင် မိူၼ်ႁဝ်းၵႂႃႇၶဝ်ႈဝတ်ႉၶဝ်ႈဝႃး ႁဝ်းဢဝ်ၵမ်ႇမထၢၼ်းၼႆၵေႃႈ ႁဝ်းၵေႃႈယၢမ်ႈႁေႃးယူႇၼင်ႇၵဝ်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ။ တူဝ်လႄႈၸႂ် ၸႂ်လႄႈတူဝ်ၼႆႉ မၼ်းဢမ်ႇမၼ်ႈၵိုမ်း။ တူဝ်ၼႆႉၵေႃႈဢမ်ႇမၼ်ႈၵိုမ်း ၸႂ်ၼႆႉၵေႃႈဢမ်ႇမၼ်ႈၵိုမ်း။ မၼ်းလႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း ဢမ်ႇမိူၼ်ၵဝ်ႇ။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁွင်ႉသၼ်ႇတတိ ဢမ်ႇမိူၼ်ၵဝ်ႇ။ မၼ်းလႅၵ်ႈလၢႆႈၶၢႆႉၵႂႃႇ လွင်ႈတၢင်းထဝ်ႈ တၢင်းပဵၼ် တၢင်းတၢႆ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ တူဝ်လႄႈၸႂ်ၼႆႉ ဢမ်ႇမၼ်ႈၵိုမ်း။ ၶယထေႇၼ ၵေႃႈဝႃႈ ၶယထေႇၼ ၼႆၵေႃႈဝႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်ၽေးၾႆး လိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ မၼ်းဢမ်ႇမီးၽေးၾႆး တီႈဢၼ်လိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ မိူၼ်ၼင်ႇ ၽေးၾႆး တီႈဢၼ်ႁဝ်းလႆႈမႃးယုၵ်ႉ လႆႈမႃးၼႃႇ လႆႈမႃးတူဝ်ၸႂ်ၼႆႉ ႁွင်ႉဝႃႈ ၶယထေႇၼ ၶယထေႇၼ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ၽယထေႇၼ။ ၵွပ်ႈပိူဝ်ႈဝႃႈ တူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈၵိုမ်း၊ ယွၼ်ႉဝႃႈ မၼ်းဢမ်ႇမၼ်ႈၵိုမ်း မၼ်းၸင်ႇလႆႈပဵၼ်တုၵ်ႉၶ။ ဢမ်ႇမီးတုၵ်ႉၶဢၼ်လႂ် တီႈဢၼ်မႃးတႅၵ်ႈၼိူင်းလႄႈ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၼႆႉ လႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ ၵွပ်ႈပိူဝ်ႈၼၼ် မၼ်းမိူၼ်ၼင်ႇပဵၼ်ၽေးၾႆး လိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ဢမ်ႇမီးတုၵ်ႉၶဢၼ်လႂ် တေမႃးတႅၵ်ႈၼိူင်း မိူၼ်ၼင်ႇႁဝ်းလႆႈထူပ်းၺႃး လွင်ႈတၢင်းလိူတ်ႇ တၢင်းႁွၼ်ႉ တၢင်းမႆႈ တၢင်းႁၢဝ်ႈ တၢင်းႁႅင်း ႁဝ်းၸိူဝ်းၼႆႉ။ ဢေႃႈ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇ ၽယထေႇၼ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ၊ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတ။ ဢၼတ်ႉတၼၼ်ႉ ပွင်ႇဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇ။ တူဝ်ႁဝ်းၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇ၊ ၸႂ်ႁဝ်းၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇ၊ ၸဵပ်းၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇ ႁွင်ႉဝႃႈ ဢၼတ်ႉတ။ ဢသႃႇရၵထေႇၼၼႆႉ မၼ်းဢမ်ႇမီးလွၼ်ႉမီးၵႅၼ်ႇဝႃႈ၊ ၸင်ႇ မၼ်းဢမ်ႇမီးၼမ်ႉမီးတူဝ်သင်ဝႃႈ၊ ဢသႃႇၼၼ်ႉ ဢမ်ႇမီးၵႅၼ်ႇမီးသၢၼ်သင်ဝႃႈ၊ ဢမ်ႇမီးလွၼ်ႉသင်ဝႃႈ။ မၼ်းမိူၼ်ၼင်ႇတူၼ်ႈၵူၺ်ႈ မၼ်းဢမ်ႇမီးလွၼ်ႉ၊ မိူၼ်ၼင်ႇဝူၵ်ႇမႆႉ မၼ်းဢမ်ႇမီးတႃ၊ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ။ တူၼ်ႈၵူၺ်ႈၵေႃႈ ပေႃးၽၼ်းၵႂႃႇၽၼ်းမႃးၵေႃႈ လွၼ်ႉမၼ်းဢမ်ႇမီး၊ လွၵ်ႇဢွၵ်ႇ ဢဝ်လွၵ်ႇဢွၵ်ႇလႆႈတိၵ်းတိၵ်းၼၼ်ႉၼႃႇ။ ဢသႃႇဝႃႈၼၼ်။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆ တီႈဢၼ်မၼ်ႈၵိုမ်းၼႆႉ မီးဢိူဝ်ႈ ပဵၼ်ၼိပ်ႉပၢၼ်ႇ။ သုၶင်ႇ ဝတ ၼိပ်ႉပႃႇၼင်ႇ တီႈသၼ်ႇတိသုၶၼႆႉ မီးဢိူဝ်ႈ ပဵၼ်ၼိပ်ႉပၢၼ်ႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မီးလွၼ်ႉမီးၵႅၼ်ႇၼႆႉ မီးဢိူဝ်ႈ ပဵၼ်ၼိပ်ႉပၢၼ်ႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ပေႃးႁွတ်ႈၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇၼႆႉၵေႃႈ ၼၼ်ႉၼႃႇ ႁွတ်ႈထိုင်မိူင်းသၼ်ႇတိသုၶ ဢမတထၢတ်ႈ။ ၼႆႉၵေႃႈ ပိူဝ်ႈၼၼ်ၼႃႇ ဢၼ်ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၼႃႇမရူႇပင်ႇၼႆႉ ႁဝ်းၵေႃႈတေလႆႈ ၵႆႉလႆႈႁေႃးယူႇ ၵႆႉလႆႈထွမ်ႇလႆႈယိၼ်းယူႇ။ ၵူၺ်းၵႃႈ ဢထိပ်ႉပႄႇမၼ်း လိုၵ်ႉလိုၵ်ႉမၼ်း ပဵၼ်ၸိူင်ႉႁိုဝ်၊ မၼ်းဝႃႈၵပ်းၵၢႆႇလူၺ်ႈလွင်ႈသင် ပွင်ႇၽွင်ႈၵေႃႈ ဢမ်ႇပွင်ႇၽွင်ႈၼၼ်ႉ ႁဝ်းတေဝႃႈၵႂႃႇၸိူင်ႉၼၼ်ၵူၺ်း။ ၵူၺ်းၵႃႈ ဢထိပ်ႉပႄႇမၼ်း ၽွၼ်းလီမၼ်းပဵၼ်ႁိုဝ် ႁဝ်းၵေႃႈတေဢမ်ႇႁူႉၼင်ႇၵဝ်ႇ။ ပေႃးႁဝ်းမႃးႁဵတ်းၵျၢင်ႉတိုဝ်းၵမ်တြႃးၼႆၵေႃႈ ပေႃးႁဝ်းမႃးၵျၢင်ႉတိုဝ်းၵမ်တြႃးၼႆ ႁဝ်းၸင်ႇတေႁူႉ လွင်ႈဢၼ်ႁဝ်းလႆႈလၢတ်ႈလႆႈဝႃႈၼၼ်ႉ။ တူဝ်လႄႈၸႂ် ၼၢမ်ႇလႄႈရုပ်ႈ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း။ ၸွင်ႇဝႃႈ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ႁဝ်းၵႂႃႇဝူၼ်ႉလွင်ႈသင်ၵေႃႈယဝ်ႉ၊ မႆႈလွင်ႈသင်ၵေႃႈယဝ်ႉ၊ ဝူၺ်ႇၽၢၼ်ႇလွင်ႈသင်ၵေႃႈယဝ်ႉ၊ ၸႂ်တိတ်းၸပ်းပႅၼ်းလွင်ႈသင်ၵေႃႈယဝ်ႉ၊ ၵႂၢမ်းၶယၢၵ်ႇၶႂ်ႈၶႂ်ႈပဵၼ်ဢၼ်လႂ်ၵေႃႈယဝ်ႉ၊ မီးတုၵ်ႉၶဝႆႉ။ ပေႃးဢဝ်တႄႉတႄႉမၼ်းဝႃႈ ပေႃးမၼ်းၵိူတ်ႇမႃးယဝ်ႉၼႆ မၼ်းတင်ႈယူႇ၊ ပေႃးမၼ်းတင်ႈမႃးယဝ်ႉၼႆ မၼ်းလူႉၵႂႃႇ။ ၸင်ႇဝႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇ။ ၵွပ်ႈပိူဝ်ႈၼၼ် ႁဝ်းၵႂႃႇဢဝ်ယိပ်းယပ်းၵပ်းမၼ်ႈ လွင်ႈတၢင်းတီႈဢၼ်မၼ်းၵိူတ်ႇၶိုၼ်ႈတင်ႈယူႇလူႉၵႂႃႇ ဢမ်ႇမီးလွၼ်ႉမီးၵႅၼ်ႇသင်ၼႆ မီးၵႃႈတုၵ်ႉၶၵူၺ်းလူး တီႈဢၼ်မၼ်းၵိူတ်ႇယဝ်ႉတင်ႈယဝ်ႉ ယဝ်ႉၵေႃႈလူႉၵႂႃႇၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းၵႂႃႇယိပ်းယပ်းၵပ်းမၼ်ႈဝႆႉလႄႈသင်၊ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉလႄႈသင်၊ ဢၼ်ႁဝ်းဝူၺ်ႇၽၢၼ်ႇၵူႈၸိူဝ်ႉၵူႈလွင်ႈ ၵူႈသမ်ႇသႅၼ်းပိူၼ်ႈၼၼ်ႉလႄႈသင်၊ ပေႃးမိူဝ်ႈလႂ်ၼႆႉ ႁဝ်းမႃးဢဝ်ပဵၼ်ၶွင်ႁဝ်းယဝ်ႉၼႆၸိုင် တုၵ်ႉၶၵမ်းလဵဝ်။ တုၵ်ႉၶၼိုင်ႈ တုၵ်ႉၶသွင် မၼ်းမီးမိူဝ်ႈယဝ်ႉ။ မိူၼ်ၼင်ႇႁဝ်းပဵၼ်ၵူၼ်းထုၵ်ႇၼီႈၼၼ်ႉၼႃႇ၊ ၼီႈၵဝ်ႇၵေႃႈ ႁဝ်းမီးဝႆႉယဝ်ႉၼႃႇ။ မိူၼ်ၼင်ႇႁဝ်းမႃးၵိူတ်ႇမိူင်းၵူၼ်းၵၢင်မိူဝ်ႈလဵဝ်ၼႆႉ ႁဝ်းမႃးၸႂ်ႉၼီႈၵဝ်ႇ ႁဝ်းၸႂ်ႉၼီႈၵဝ်ႇၼႆႉ ႁဝ်းလူဝ်ႇၸႂ်ႉသဵင်ႈသဵင်ႈ၊ ယႃႇပေၶိုင်ပွင်ၵၢၼ်ၼီႈမႂ်ႇ။ ၼင်ႇလႄႈ ၼီႈႁဝ်းတေမူတ်း တေသုတ်း တေသဵင်ႈ၊ ၼီႈၵဝ်ႇတေမူတ်း ၼီႈမႂ်ႇတေဢမ်ႇၵိူတ်ႇၼၼ်ႉ ၼင်ႇႁိုဝ်လႄႈ ပေႃးတေလႆႈဢလၢင်း၊ ၼင်ႇႁိုဝ်လႄႈ ပေႃးတေလႆႈၼမ်ႉမျၢတ်ႈၼၼ်ႉ လႆႈဝႃႈ ၼႂ်းၵၢပ်ႈၸၢတ်ႈပၢၼ်ႁဝ်းၼႆႉ ႁဝ်းလူဝ်ႇႁဵတ်းႁႂ်ႈမၼ်းလႆႈ၊ လူဝ်ႇသၢႆၼီႈႁႂ်ႈမၼ်းမူတ်း၊ ၼင်ႇႁိုဝ်ႁဝ်းတေဢမ်ႇမီးၼီႈ၊ ၼင်ႇႁိုဝ်ပေႃးတေလႆႈဢလၢင်း၊ ၼင်ႇႁိုဝ်ပေႃးတေလႆႈၼမ်ႉမျၢတ်ႈ။ သင်ဝႃႈ ႁဝ်းဢမ်ႇမီးၼီႈ ႁဝ်းလႆႈဢလၢင်းယဝ်ႉၼႆၸိုင် ႁဝ်းၶႂ်ႈၵႂႃႇလႆႈၵႂႃႇ၊ ႁဝ်းၶႂ်ႈလဵၼ်ႈလႆႈလဵၼ်ႈ၊ ႁဝ်းၶႂ်ႈၵႂႃႇဢႅဝ်ႇဝၢၼ်ႈၼႆႉမိူင်းၼၼ်ႉ၊ ႁဝ်းၶႂ်ႈႁဵတ်းၵၢၼ်သင်ၼႆၵေႃႈ ထၢင်ႇႁၢင်ႈလႆႈႁဵတ်း လီလီငၢမ်းငၢမ်း၊ ဢမ်ႇပေႃးလႆႈႁွၼ်ႉလႆႈလိူတ်ႇလႆႈမႆႈ။ ၵူၼ်းဢၼ်မၼ်းႁွၼ်ႉလိူတ်ႇမႆႈၼႆႉ ၵွပ်ႈပိူဝ်ႈမၼ်းမီးၼီႈ၊ ၵွပ်ႈပိူဝ်ႈလူဝ်ႇပၼ်ၼီႈပိူၼ်ႈ၊ လူဝ်ႇႁႃငိုၼ်းႁႃၶမ်း၊ လူဝ်ႇႁႃဝဵၵ်ႈႁႃၵၢၼ်၊ လူဝ်ႇၸႂ်ႉဝႃႇၸႂ်ႉႁႅင်းႁဝ်းၼၼ်ႉၼႃႇ ႁႃပုၼ်ႈတႃႇတေသၢႆၼီႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈ ပေႃးဢဝ်ပိူင်တႅၵ်ႈမၼ်းၵႂႃႇ မၼ်းပဵၼ်ၸိူင်ႉၼၼ်။ ၵူၼ်းႁဝ်း ပေႃးမၼ်းမီးၼီႈၼႆ ယူႇတီႈလႂ်ၵေႃႈ မၼ်းဢမ်ႇၵတ်းယဵၼ်ၼေႃႈ။ ပၢႆႈၵႂႃႇမိူင်းလႂ် ပေႃးၵႂႃႇထူပ်းၸဝ်ႈၼီႈႁဝ်းၼႆၵေႃႈ ႁဝ်းပေႃးဢမ်ႇၶႂ်ႈၸၢင်ႈတူၺ်းၼႃႈၵၼ်ၼေႃႈၼႃႇ။ ပေႃးလူဝ်ႇႁႃလွၵ်းလၢႆးတေပၢႆႈဢဝ်ၼႃႇ မၼ်းပျေႃႇလူးၼေႃႈ၊ ၶွင်ႁဝ်းၵေႃႈဢဝ်ၶွင်ပိူၼ်ႈၼႃႇ၊ ႁဝ်းၵေႃႈယိမ်ပိူၼ်ႈလူး။ ပေႃးႁဝ်းဢမ်ႇမီးသၢႆၵေႃႈ ႁဝ်းသမ်ႉယၢပ်ႇႁင်းႁဝ်းၵမ်းၼႆႉ။ ၼီႈမဵဝ်းၼႆႉတႄႉ ၼီႈဢၼ်ႁဝ်းယိမ်ပိူၼ်ႈတၢင်းၼွၵ်ႈၼႆႉ မၼ်းယင်းပၢႆႈလႆႈ ယင်းတၵ်ႉသိူင်ႇလႆႈဢႃႈ၊ ႁဵတ်းဢမ်ႇႁူႉၵေႃႈယင်းလႆႈဢႃႈ။ ၵူၺ်းၵႃႈ ၼီႈၵၢမ်ႇမၼ်းဝႃႈၼၼ်ႉ ၶႂ်ႈပၢႆႈၸိူင်ႉၵေႃႈပၢႆႈ မၼ်းဢမ်ႇပူၼ်ႉၼႃႇ၊ မၼ်းတိုၼ်းတေလႆႈႁပ်ႉမၢၼ်ႇမၢၼ်ႇၼႃႇ။ တူဝ်ၸဝ်ႈၵဝ်ႇႁဵတ်းသင်ဝႆႉ ႁဵတ်းၵၢမ်ႇမၼ်းလႆႈဝႆႉၵေႃႈ တိုၼ်းတေလႆႈၶၢမ်ႇဢႃႈ။ ပေႃးႁဵတ်းၵၢမ်ႇလီၵေႃႈ ႁႂ်ႈယူႇၸွၵ်းလႂ်ၸဵင်ႇလႂ်ၵေႃႈ မၼ်းဢမ်ႇပူၼ်ႉလႆႈလူး။ ယူႇၼိူဝ်ၵၢင်ႁၢဝ်ၵေႃႈဢမ်ႇပူၼ်ႉ၊ ယူႇၼိူဝ်ၼမ်ႉမႁႃႇသမုတ်ႉတရႃႇၵေႃႈဢမ်ႇပူၼ်ႉ၊ ယူႇၼႂ်းထမ်ႈၼႂ်းႁူးၵေႃႈဢမ်ႇပူၼ်ႉဢႃႈ။ ပေႃးထိုင် ဢၵျူဝ်းမၼ်းမႃးပၼ်ယဝ်ႉၼႆၸိုင် ဢမ်ႇမီးၽႂ်လွတ်ႈလႆႈဝႃႈ။ ၵၢမ်ႇမၼ်းဝႃႈၼႆ လီၵူဝ်ၼႃႇလူး။ ၵၢမ်ႇလမ်ၼၼ်ႉ ၵၢမ်ႇလီ ဢၼ်ဝႃႈၼၼ်ႉ မၢင်ပွၵ်ႈ ပေႃးၶႂ်ႈပဵၼ် ၶႂ်ႈပေႃႇၵိူတ်ႇၶိုၼ်ႈပဵၼ်မႃးတႄႉၵေႃႈ ၵမ်းလဵဝ်ၵူၺ်းၼင်ႇၵဝ်ႇ၊ မၼ်းၵေႃႈၸၢမ်ႇ လႆႈၸၢမ်ႇၵမ်းလဵဝ်။ ၵူၺ်းၵႃႈ မၼ်းၼၢၼ်းထူပ်း ၼၢၼ်းမီး ၼၢၼ်းပဵၼ်ၼႃႇ ၵၢမ်ႇမဵဝ်းၼၼ်ႉသမ်ႉ။ ၵမ်ႈၼမ်ၼႆႉ မၼ်းပဵၼ်ၵၢမ်ႇဢၵုသူဝ်ႇဝႆႉၼမ်ဢႃႈ ဢၼ်မၼ်းၵႆႉသူင်ႇ။ ၵွပ်ႈပိူဝ်ႈသင်လႄႈ မၼ်းၵိူတ်ႇၶိုၼ်ႈလႆႈၼႆၼႆႉ ၵွပ်ႈပိူဝ်ႈႁဝ်းဢမ်ႇၽိုၵ်းဝႆႉ ႁဝ်းဢမ်ႇၸၢင်ႈဝႆႉ။ ပေႃးႁဝ်းဢမ်ႇၶၢမ်ႇၸဵပ်း ဢမ်ႇၶၢမ်ႇတုၵ်ႉၶၼႆၸိုင် မိူဝ်ႈဢၼ်မၼ်းၸဵပ်း မိူဝ်ႈမၼ်းတုၵ်ႉၶ မိူဝ်ႈမၼ်းလိူဝ်ဢူၵ်းလိူဝ်ၸႂ်ၼႆႉ ၸႂ်ဢၵုသူဝ်ႇၼႆႉ မၼ်းၵိူတ်ႇတီႈလႂ်မႃးၵေႃႈ ဢမ်ႇႁူႉဢႃႈ။ တၢင်းလင်ပူၼ်ႉမႃး ပေႃးဢၢၼ်ႇ 10 ပီ 20 ပီ 40-50 ပီယဝ်ႉဢႃႈ ႁဝ်းယင်းတိုၵ်ႉပဵၼ်လုၵ်ႈဢွၼ်ႇလဵၵ်ႉလဵၵ်ႉယူႇလႄႈသင်၊ တိုၵ်ႉပဵၼ်ဝၢဝ်ႇပဵၼ်သၢဝ်လႄႈသင်၊ တိုၵ်ႉတႄႇၼႃႈႁေႃတေႃႇႁိူၼ်းယူႇၼၼ်ႉလႄႈသင်ၼႆ ဢၼ်မိူဝ်ႈႁဝ်းလႆႈႁဵတ်းၽိတ်းႁဵတ်းပိူင်ႈၵႂႃႇၼၼ်ႉၼႆႉ မၼ်းလုၵ်ႉတီႈလႂ်မႃးၵေႃႈ ဢမ်ႇႁူႉဢႃႈ။ ပေႃးမၼ်းၸဵပ်း ပေႃးမၼ်းၶၢၼ်ၸႂ်မႃးၼႆႉ မႃးပဵၼ်မူႇပဵၼ်ၽုင်ဢႃႈ။ ပေႉမႃးတၢင်းလႂ်ၵေႃႈ ဢမ်ႇႁူႉ။ ၵူၺ်းၵႃႈ ၵၢၼ်လီဢၼ်ႁဝ်းယၢမ်ႈႁဵတ်းဝႆႉၼႆႉ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ၊ လႅၼ်ႈပၢႆႈမူတ်းဢႃႈ။ ၶုၵ်းၸႂ်လႆႈၸိူဝ်ႉၵေႃႈ ဢမ်ႇၸၢင်ႈၶုၵ်းၸႂ်လႆႈဝႃႈၼၼ်။ ၵၢၼ်လီဢၼ်ႁဝ်းလႆႈႁဵတ်းဝႆႉၼၼ်ႉ ဢဝ်လိုမ်းပႅတ်ႈသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈသင်ၼႃႇ၊ ၵွပ်ႈပိူဝ်ႈႁဝ်းဢမ်ႇၵႆႉၽိုၵ်းၵၢၼ်တြႃး၊ ႁဝ်းဢမ်ႇဢဝ်ၺၢၼ်ႇႁဝ်းႁဵတ်းၼၼ်ႉၼႃႇ။ ဢီႈသင်ၵေႃႈယဝ်ႉ ပေႃးၺၢၼ်ႇႁဵတ်းၼႆႉ မၼ်းမီးၵႃႈမီးၶၼ်။ ႁဝ်းႁဵတ်းသင်ၵေႃႈယဝ်ႉ လွင်ႈတႃႇၼၵေႃႈလီ လွင်ႈသီႇလၵေႃႈလီ လွင်ႈသမထၵေႃႈလီ လွင်ႈဝိပသ်သၼႃႇၼႆႉ မၼ်းတိုၼ်းပဵၼ်ၺၢၼ်ႇယူႇယဝ်ႉ။ ၵူၺ်းၵႃႈ လွင်ႈတႃႇၼၼၼ်ႉၼႆႉၵေႃႈ တေလႆႈဢဝ်ၺၢၼ်ႇပိင်ႇၺႃႇႁဵတ်းၸွမ်း မၼ်းၸင်ႇလႆႈမီးၵႃႈမီးၶၼ်မႃး။ လွင်ႈသိၼ်သီႇလၼၼ်ႉၼႆႉၵေႃႈ လူဝ်ႇဢဝ်ပိင်ႇၺႃႇႁဵတ်းၸွမ်း ၸင်ႇလႆႈမီးၵႃႈမီးၶၼ်မႃး။ လွင်ႈသမထၼၼ်ႉၼႆႉၵေႃႈ လူဝ်ႇဢဝ်ၺၢၼ်ႇပိင်ႇၺႃႇႁဵတ်းၸွမ်း ၸင်ႇလႆႈမီးၵႃႈမီးၶၼ်မႃး။ ၸွင်ႇဝႃႈ လွင်ႈလူႇလွင်ႈတၢၼ်းႁဝ်းၼၼ်ႉၼႆႉ မၢင်ပွၵ်ႈမၢင်မဵဝ်းၼၼ်ႉ ႁဝ်းလႆႈလူႇလႆႈတၢၼ်းဝႆႉ ၼမ်တၢၼ်ႇႁိုဝ်ၵေႃႈ ၵွပ်ႈပိူဝ်ႈႁဝ်းဢမ်ႇပေႃးဝႆႉဢဝ်ပဵၼ်ၵႃႈပဵၼ်ၶၼ်။ ၵွပ်ႈပိူဝ်ႈၼၼ် ၼိုင်ႈ ၸိူဝ်ႉၽၼ်းႁဝ်းလီသေတႃႉ ႁဝ်းၵႂႃႇပုင်ႇၺႃးတီႈၼႃႈဢမ်ႇလီၼႆၵေႃႈ မၼ်းဢမ်ႇပူင်ႇၵေႃႈဝႃႈလႆႈ။ ဢမ်ႇၸႂ်ႈၵေႃႈ မၼ်းဢမ်ႇထိုင်ဢူၵ်းထိုင်ၸႂ်ႁဝ်း မၼ်းဢမ်ႇၵိူတ်ႇလူၺ်ႈၸေႇတၼႃႇၶွင်ႁဝ်းတႄႉတႄႉ။ ၵွပ်ႈပိူဝ်ႈႁဝ်းဢမ်ႇဝႆႉၼမ်ႉၼၵ်းၼမ်ႉၼႃတႄႉတႄႉၼႆလႄႈ ၵွပ်ႈပိူဝ်ႈၼၼ်ၼႆ ၵုသူဝ်ႇဢၼ်တီႈႁဝ်းလႆႈႁဵတ်းၸိူင်ႉၼၼ်ၼႆႉၵေႃႈ မၼ်းၵေႃႈလိုမ်းပႅတ်ႈသဵင်ႈသဵင်ႈဝႃႈ။ မၼ်းလူဝ်ႇဝႃႈ ၵူၼ်းႁဝ်းထမ်ႇမတႃႇ မိူၼ်ၼင်ႇၶုၼ်ႁေႃၶမ်း မၼ်းတီႈယူႇၼႂ်းမိူင်းသီႇႁူဝ်ႇလႄႈသင်၊ မိူၼ်ၼင်ႇၶုၼ်ႁေႃၶမ်း ဢသေႃးၵထမ်ႇမၼရႃႇၸႃႇၼၼ်ႉလႄႈသင်ၼႆ ၶဝ်ၵေႃႈလႆႈႁဵတ်း လႆႈပိဝ်သႃႇသၼႃႇတႄႉတႄႉၼင်ႇၵဝ်ႇ။ မိူၼ်ၼင်ႇၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼႆႉ မၼ်းၵေႃႈ ပွၵ်ႈၶိုၼ်းမႃးပူၵ်းပွင်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ၼင်ႇႁိုဝ်လႄႈ ပေႃးတေႁိူဝ်ႈႁိူင်းၵႂႃႇ ၼင်ႇႁိုဝ်ၼႂ်းလူၵ်ႈလေႃးၵလူင်ၼႆႉ ပိူၼ်ႈပေႃးတေလႆႈႁူႉၼႆ သူင်ႇၸဝ်ႈရႁၢၼ်းတႃႇၶဝ်မႃး ၵူႈၽၢႆႇၵူႈပၢႆး ဢဝ်မႃးပိဝ်သႃႇသၼႃႇ ႁႂ်ႈပိူၼ်ႈပေႃးလႆႈႁူႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ။ ၽႃႈတေႃႇ ဢၼ်တင်းမူတ်းတင်းသဵင်ႈ ၸႅၵ်ႇဝႆႉပဵၼ်ယူႇ 84,000 ပုၼ်ႈၼႆႉ ဢဝ်ၸႅၵ်ႇၵႂႃႇၵူႈဝၢၼ်ႈၵူႈမိူင်း။ သင်ဝႃႈၵႂႃႇႁွတ်ႈမိူင်းလႂ်မိူင်းၵႆ တီႈဢၼ်ၶဝ်ပႆႇမီးသႃႇသၼႃႇၼၼ်ႉၼႆၵေႃႈ ဢဝ်ၵႂႃႇႁဵတ်းသေတီႈၵွင်းမူး ဝႆႉပဵၼ်တီႈဢၼ်မၢႆတွင်း ဝႆႉတီႈပဵၼ်တီႈဝႆႈတီႈသႃ ဝႆႉတီႈဢၼ်ပဵၼ်ၽီၶဝ်သၢင်ၶဝ် တေလႆႈမႃးလုမ်းလႃးတူၺ်းထိုင်။ ၵူၼ်းၼႆၵေႃႈ ပေႃးလႆႈဝႆႈလႆႈသႃ လႆႈယုမ်ႇယမ်ၵိူဝ်းလီၼႆၵေႃႈ မၼ်းၵေႃႈတေဢမ်ႇတူၵ်းတီႈၸႃႉ။ ဢၼ်ၼႆႉၵေႃႈ မၼ်းၵေႃႈဝူၼ်ႉထိုင်မွၵ်ႈၶႃႈၼႆႉ ၼင်ႇၵဝ်ႇ ၵၢၼ်ပုၼ်ႈတႃႇ တႃႇတေပိဝ်သႃႇသၼႃႇၼႆႉ ၵွပ်ႈပိူဝ်ႈသင်ၼႆ မိူဝ်ႈဢၼ်မၼ်းၸဝ်ႈၸမ်တေတၢႆမႃးၼႆႉတႄႉ ၵွပ်ႈပိူဝ်ႈဝႃႈ ဢမ်ႇဝႆႉၼမ်ႉၼၵ်း ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢမ်ႇလႆႈႁဵတ်းၵၢၼ်တြႃး ဢဝ်တႃႇၼပဵၼ်ႁႅင်းယႂ်ႇ သိၼ်သီႇလၵေႃႈ ဢမ်ႇၵႆႉလႆႈႁဵတ်း ၵွပ်ႈပိူဝ်ႈဢဝ်တႃႇၼပဵၼ်ႁႅင်းယႂ်ႇ မၼ်းပဵၼ်တႃႇၼလူၺ်ႈ မၼ်းဢမ်ႇပႃးၺၢၼ်ႇပိင်ႇၺႃႇ ဢမ်ႇပႃးဝိပသ်သၼႃႇ တူဝ်ၸဝ်ႈၵဝ်ႇၵေႃႈ ဢမ်ႇလႆႈႁဵတ်းတႄႉတႄႉ ၵွပ်ႈပိူဝ်ႈပဵၼ်ၶုၼ်မိူင်းၼႆႉ ၵုမ်ႇၵႃႈလူဝ်ႇႁဵတ်းလူဝ်ႇသၢင်ႈၼၼ်ႉၼႃႇ။ လူဝ်ႇႁဵတ်းလူဝ်ႇသၢင်ႈသႃႇသၼႃႇ ဝူၼ်ႉပုၼ်ႈတႃႇၵူၼ်းတင်းၼမ် ပိူၼ်ႈႁွင်ႉဝႃႈ ပရႁိတၼၼ်ႉၼႃႇ။ ဢတ်ႉတႁိတ သမ်ႉလိုမ်းပႅတ်ႈဢႃႈ ၵမ်းၼႆႉ ဢမ်ႇလႆႈႁဵတ်းဢႃႈ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆၼႆႉ မၼ်းၸင်ႇတေ မိူဝ်ႈၸမ်တေတၢႆၼႆႉ ၵွပ်ႈပိူဝ်ႈမၼ်းမႆႈၸႂ် ဢေႃႈ ၵွင်းမူးသေတီႇ ဢၼ်ၵဝ်လႆႈႁဵတ်းဝႆႉၼႆႉ သင်ဝႃႈၵဝ်တၢႆၵႂႃႇယဝ်ႉၼႆ ၵူဝ်ပိူၼ်ႈၸၢင်ႈမႃးယႃႉမႃးၵဝ်း ၵူဝ်ပိူၼ်ႈၸၢင်ႈမႃးထုပ်ႉမႃးပေႃႉမႃးၵွႆၵႂႃႇယဝ်ႉ ဢၼ်ၵဝ်ၵၢၼ်ႉႁဵတ်းမႃး ၶၢဝ်းတၢင်းဢၼ်ႁူဝ်သိပ်း ႁူဝ်သၢဝ်းပီမၼ်းၼႆႉ ပေႉလီသေလၢႆၼႆ ၵွပ်ႈပိူဝ်ႈမၼ်းသေလၢႆ ၵူဝ်ပိူၼ်ႈၸၢင်ႈမႃးယႃႉမႃးၸူၼ်မႃးၵဝ်းၼႆလႄႈ ဢဝ်ၸႂ်မၼ်းပဵၼ်ၵဝ်ႇသဝ်ႈဝဝ်းမွင်ဢႃႈ ပဵၼ်ၸႂ်မေႃးႁဝႆႉ။ ဢၼ်ၵုသူဝ်ႇတၢင်းလီ တီႈမၼ်းလႆႈဢွၼ်ႁဵတ်း ထႃႈတေႃႇၽြႃးပဵၼ်ၸဝ်ႈၼႆႉ ပဵၼ်ယူႇ 84,000။ လိူဝ်သေၼၼ်ႉ လႆႈသင်ႇၵယၼထမ်း ထမ်းတြႃးပဵၼ်ၸဝ်ႈ ၸႅၵ်ႇၵႂႃႇၵူႈၽေး ၵူႈတီႈၵူႈတၢင်း ၸဝ်ႈရႁၼ်းတႃႇၶဝ်ၸိူဝ်းၼႆႉ သမ်ႉလိုမ်းဝူၼ်ႉ ဢၼ်ၵၢၼ်တၢင်းလီ တင်းမူတ်းတင်းသဵင်ႈ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၵေႃႈ ဢမ်ႇတၼ်းဝူၼ်ႉထိုင်ၼႆ ၵွပ်ႈပိူဝ်ႈၵုမ်ႇၵႃႈမႆႈၸႂ် ၵူဝ်ပိူၼ်ႈမႃးယႃႉမႃးၸူင် မႃးၸူၼ်ဢဝ်ၼႆလႄႈ ပဵၼ်ဢၼ်မႆႈၸႂ်လႄႈ ထိုင်တီႈတၢႆမႃးၼႆႉ ၵႂႃႇပဵၼ်သင်ဢႃႈ ၵႂႃႇပဵၼ်ပဵၵ်ႉတႃႇငူးဢႃႈ။ ယူႇဝႆႉတီႈထႃႈတေႃႇမိူင်းၵိုင်ၼၼ်ႉ ဢသေႃးၵထမ်ႇမရႃႇၸႃႇၼၼ်ႉ မိူဝ်ႈမၼ်းတၢႆၵႂႃႇ မိူဝ်ႈပူၼ်ႉသႃႇသၼႃႇၽြႃးပဵၼ်ၸဝ်ႈႁဝ်း ပူၼ်ႉမႃး 300 ပီပၢႆၼၼ်ႉ ပေႃးမၼ်းတၢႆၵႂႃႇၼႆၵေႃႈ ၵႂႃႇယူႇတီႈၼၼ်ႈဝႃႈ။ ၵွပ်ႈပိူဝ်ႈမူၺ်ႇတေႃႇမိူင်းၵိုင်ၼႆႉ မီးထႃႈတေႃႇၽြႃးပဵၼ်ၸဝ်ႈၸႅတ်ႈဢႃႈ ၼႂ်းမိူင်းတႆး။ ၵွပ်ႈပိူဝ်ႈသင်လႆႈႁူႉလႆႈၼႆ ၵွပ်ႈပိူဝ်ႈလုၵ်ႈမၼ်းၸဝ်ႈၼႆႉ ပဵၼ်ရႁၼ်းတႃႇ ရႁၼ်းတႃႇ ယူႇၼႂ်းမိူင်းသီႇႁူဝ်ႇၼႆႉ လုၵ်ႈမၼ်းၸဝ်ႈ ၵေႃႉၼိုင်ႈပဵၼ်ၵေႃႉၸၢႆး ၵေႃႉၼိုင်ႈပဵၼ်ၽူႈယိင်း။ ၶဝ်သွင်ၵေႃႉၵေႃႈ ၵေႃႉဢၼ်ပဵၼ်ၽူႈယိင်းၼၼ်ႉၼႆႉၵေႃႈ ပဵၼ်ၽိၵ်ႉၶုၼီႇ ၵျၢင်ႉတိုဝ်းၵမ်တြႃးၵေႃႈ ပဵၼ်ရႁၼ်းတႃႇမႄႈယိင်းၵႂႃႇ၊ ၵေႃႉပဵၼ်လုၵ်ႈၸၢႆးၼၼ်ႉၼႆႉၵေႃႈ ၵျၢင်ႉတြႃးၵေႃႈ ပဵၼ်ရႁၼ်းတႃႇၵႂႃႇတင်းသွင်ၵေႃႉ။ ၶဝ်သမ်ႉလႆႈဢၽိၺ်ႇၺႃႇလႄႈ ပေႃးထိုင်မိူဝ်ႈပေႃႈၶဝ်တၢႆၵႂႃႇယဝ်ႉၼႆ မၼ်းၸင်ႇတေမႃးႁၼ် ဢေႃႈ မိူဝ်ႈလဵဝ်ၼႆႉ ပေႃႈၶဝ်ၼႆႉၵေႃႈ ပဵၼ်ပဵၵ်ႉတႃႇငူး ယူႇပႂ်ႉၵွင်းမူးဝႆႉယဝ်ႉ ယူႇပႂ်ႉၵွင်းမူး ထႃႈတေႃႇၽြႃးပဵၼ်ၸဝ်ႈယဝ်ႉၼႆ မၼ်းၵေႃႈသမ်ႉၶိုၼ်းၵႂႃႇၶျွတ်ႈဢဝ်ၶိုၼ်းဝႆႉၼင်ႇၵဝ်ႇ။ ၵေႃႈၼႆ ဝၢႆးသေၼၼ်ႉမႃးၼႆ မိူဝ်ႈပူၼ်ႉမႃးယူႇ 100 ပီပၢႆၼၼ်ႉ မၼ်းသမ်ႉၶိုၼ်းတွင်းၸၢတ်ႈၼႆ မႃးၵိူတ်ႇၶိုၼ်းတီႈမိူင်းထႆး။ မႃးၵိူတ်ႇပဵၼ်ၽႂ်လႃႇ၊ မႃးၵိူတ်ႇပဵၼ် ပဵၼ်တပႄးၸဝ်ႈရႁၢၼ်းတႃႇႁဝ်းၼႂ်းမိူင်းထႆးၼၼ်ႉၼႃႇ၊ ႁွင်ႉဝႃႈပဵၼ်တပႄးလူင်ၽူႇမၼ်ႈ ႁွင်ႉဝႃႈလူင်ၽေႃႉလီႇၼႆႉ၊ ဢသၢၵ်ႈမၼ်းၵေႃႈပွတ်းၼႃႇ။ ၼႆႉၵေႃႈပဵၼ်ရႁၢၼ်းတႃႇ လႄႈမႃးပဵၼ်ရႁၢၼ်းတႃႇတီႈ မၼ်းႁူႉလႆႈသၢၵ်ႈသေႇၸိူင်ႉႁိုဝ်ၼႆ မိူဝ်ႈမႃးတီႈၵဵင်းမႆႇၼၼ်ႉ ၼႂ်းထၢတ်ႈၵဵင်းမႆႇ ၼႂ်းဝတ်ႉၵဵင်းမႆႇၼၼ်ႉ ပေႃးဝႃႈမၼ်းတေၽိတ်ႈပၢင်းထႃႈတေႃႇၽြႃးပဵၼ်ၸဝ်ႈၼႆတႄႉၵေႃႈ သူးတွင်းဢဝ်ဝႆႉဝႃႈ ဢဝ်ၶၼ်ၼႆႉမႃးဝၢင်းဝႆႉသွင်ႇၼႃႈၽြႃးၼႆၵေႃႈ မိူဝ်ႈပူၼ်ႉမႃးႁိမ်း 100 ပီဢေႃႈ။ သူးတွင်းဢေႃႈ သင်ဝႃႈၶႃႈႁဝ်းပဵၼ် ၸၢတ်ႈလင်ပၢၼ်ၵွၼ်ႇၼႆႉ ၶႃႈႁဝ်းလႆႈပဵၼ်ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ တႄႉမၢၼ်ႇမၢၼ်ႇၼႆၸိုင် ထႃႈတေႃႇၽြႃးပဵၼ်ၸဝ်ႈ ဢၼ်တေလႆႈယူႇၵူႈတီႈၵူႈတၢင်းၼႆႉ မီးတီႈလႂ်ၵေႃႈ ၸွႆႈမႃးႁႂ်ႈၵမ်းၶႃႈၼႆ။ ပေႃးဝႃႈမၼ်းဝႆႈယဝ်ႉၼႆၵေႃႈ မႃးၵူႈတီႈၵူႈတၢင်းဝႃႈ ထႃႈတေႃႇၼၼ်ႉ မႃးႁွတ်ႈတီႈၼၼ်ႈ မႃးၸူႉတီႈၼၼ်ႈ မၼ်းၸင်ႇတေ ဢေႃႈ ၵဝ်ၼႆႉပဵၼ် ၸၢတ်ႈလင်ပၢၼ်ၵွၼ်ႇၼႆႉ ၵဝ်လႆႈပဵၼ်ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇတႄႉ။ လူင်ပူႇမၼ်ႈၵေႃႈ ၵွပ်ႈပိူဝ်ႈမၼ်းၸဝ်ႈၵေႃႈ လႆႈဢၽိၺ်ႇၺႃႇၼင်ႇၵဝ်ႇၼၼ်ႉ ပဵၼ်ရႁၢၼ်းတႃႇ သၢႆလူင်ပူႇမၼ်ႈၶဝ်ၼၼ်ႉ ၵေႃႉဢၼ်ပဵၼ်တူဝ်ၸဝ်ႈလူင်ပူႇမၼ်ႈၼၼ်ႉ လူင်ပူႇမၼ်ႈ ၽူႇရိထတေႃးၼၼ်ႉ မၼ်းၵေႃႈသမ်ႉၶိုၼ်းႁၼ်ဝႃႈ ၸဝ်ႈၼႆႉ မၼ်းယၢမ်ႈပဵၼ်ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇမႃးၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈလွင်ႈၶုၼ်ႁေႃၶမ်း လႆႈႁဵတ်းတၢင်းလီ ပေႃးတၢၼ်ႇၼၼ်ႉသေတႃႉၼႆၵေႃႈ မိူဝ်ႈၸမ်တေတၢႆမႃးၵေႃႈ ပိူၼ်ႈဢမ်ႇလႆႈႁဵတ်းၵၢၼ်တြႃး မိူၼ်ၼင်ႇႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဵတ်းပရႁိတပႆၼမ်လႄႈ ဢတ်ႉတႁိတ မၼ်းဢမ်ႇပေႃးလႆႈႁဵတ်း။ ႁဵတ်းပႃးပုၼ်ႈတႃႇၵူၼ်းတင်းၼမ် ၵွပ်ႈပိူဝ်ႈၵုသူဝ်ႇတၢင်းလီ တီႈဢၼ်မၼ်းလႆႈႁဵတ်းၼၼ်ႉၵေႃႈ သမ်ႉၶိုၼ်းသူင်ႇၽွၼ်းႁႂ်ႈမၼ်းလႆႈမႃးထူပ်းတြႃးၶိုၼ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈမိူဝ်ႈမၼ်းၸမ်တေတၢႆၼၼ်ႉၼႆႉ ၵွပ်ႈပိူဝ်ႈမၼ်းၶုၵ်းၸႂ်လႆႈၵၢၼ်လီ တီႈမၼ်းလႆႈဢွၼ်ႁူဝ်ႁဵတ်းလႄႈ လွင်ႈတၢင်းၵၢၼ်ဢၼ်ၼမ်လီ တီႈဢၼ်မၼ်းၵဝ်ႇသဝ်ႈဝဝ်းမွင်ဝႆႉ လွင်ႈဢၼ်ၸႂ်တိတ်းၸႂ်ၸပ်းၸႂ်ပႅၼ်ႇ တီႈဢၼ်မၼ်းလႆႈႁဵတ်းသေ တီႈၵွင်းမူးဝႆႉလႄႈသင် လိူဝ်သေၼၼ်ႉၼႆႉ ဢၵုသူဝ်ႇ တီႈဢၼ်မၼ်းလႆႈႁဵတ်းဝႆႉတၢင်းလင် ဢၼ်မၼ်းလႆႈၶႃႈလႄႈႁႅမ်ၵူၼ်းတၢႆ ဢၼ်ႁူဝ်သႅၼ်မၼ်းၼႆႉ ၶဝ်လႆႈတိုၵ်းတေႃးၵၼ်။ ယဝ်ႉၵေႃႈ ပေႃးဝႃႈပေႃႈမၼ်းတၢႆၵႂႃႇယဝ်ႉၼႆၵေႃႈ မၼ်းၵေႃႈသမ်ႉၶိုၼ်းႁႅမ်ပီႈၼွင်ႉၵၼ်သဵင်ႈသဵင်ႈ ဢၼ်ႁူမ်ႈပေႃႈႁူမ်ႈမႄႈၼႆႉ တၢႆဢၼ်ႁူဝ်ပၢၵ်ႇမၼ်းၼေႃႈ။ ၵိုတ်းဝႆႉဢၼ်တီႈၶဝ်ႁူမ်ႈပေႃႈႁူမ်ႈမႄႈ ႁူမ်ႈပေႃႈႁူမ်ႈမႄႈၵၼ်ၵႂႃႇ။ ပေႃးဝၢႆးသေၼၼ်ႉမႃး မၼ်းၸင်ႇတေလႆႈသင်ႇဝေႇၵတြႃးလႄႈ ဢေႃႈ မဵဝ်းၵၢၼ်ၸိူဝ်းၼႆႉၼႆႉ မၼ်းယဝ်ႉသုတ်းသဵင်ႈဢီႈပွၵ်ႈ ၵဝ်တေဢဝ်ၵၢၼ်ဢၼ်တီႈမီးဢႃႇၼႃႇဢမ်ႇၼၢတ်ႈ မီးငိုၼ်းမီးၶမ်းၼႆႉ ပၵ်းပွင်သႃႇသၼႃႇ ႁႂ်ႈသႃႇသၼႃႇၼႆႉ ပေႃးလႆႈႁိူင်းပိူင်းသႂ်ၵႂႃႇ။ ဝၢႆးသေၼၼ်ႉမႃး ၵုသူဝ်ႇၽွၼ်းလီ တီႈဢၼ်မၼ်းလႆႈႁဵတ်းဝႆႉၼႆႉၵေႃႈ သမ်ႉၶိုၼ်းသူင်ႇၽွၼ်းဢၵျူဝ်းမၼ်းၶိုၼ်း။ တေႃႇထိုင်မၼ်းၵေႃႈ ပူၼ်ႉမႃးယူႇၶၢဝ်းတၢင်းဢွၼ်ႇ မၼ်းတေလႆႈၵႂႃႇၶၢမ်ႇ ပေႃးၵႃႈႁိုဝ်ၼၼ်ႉ လွင်ႈတၢင်းၵိူတ်ႇၵိူတ်ႇထဝ်ႈထဝ်ႈပဵၼ်တၢႆ တီႈဢၼ်မၼ်းလႆႈထူပ်းလႆႈၺႃး လွင်ႈဝိပႃႇၵဝူတ်ႈ ၵွပ်ႈပိူဝ်ႈဢၵျူဝ်းၵၢၼ်မိူဝ်ႈၵၢၼ်လီၼႆႉ မၼ်းလႆႈသူင်ႇဢွၼ်တၢင်းၼၼ်ႉၼႃႇ။ ၵွပ်ႈပိူဝ်ႈမေႃးႁ လပ်းသိင်ႇပိတ်း ဢမ်ႇႁူႉတေႁဵတ်းၸိူင်ႉႁိုဝ်လႄႈ ၵေႃႈပဵၼ်ပဵၵ်ႉတႃႇၼၼ်ႉ ၵေႃႈပဵၼ်ပဵၵ်ႉတႃႇငူးၼၼ်ႉ။ ဝၢႆးသေၼၼ်ႉမႃး သမ်ႉတေပဵၼ်သင်ၵေႃႈဢမ်ႇႁူႉ။ ဝၢႆးသေၼၼ်ႉ ၸင်ႇတေၶိုၼ်းၵိူတ်ႇမႃးပဵၼ်ၵူၼ်း မိူဝ်ႈပူၼ်ႉမႃးယူႇ 2500 တီႈသႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ပူၼ်ႉမၼ်းၵေႃႈလႆႈၶိုၼ်းမႃးတေႇပတိသၼ်ႇထိ ၼႂ်းမိူင်းထႆးၵေႃႈ လႆႈၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႆႈမႃးၵျၢင်ႉတိုဝ်းၵမ်တြႃးၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၼၼ်ႉၵေႃႈ ၶုၼ်ႁေႃၶမ်းမႃးသွပ်ႇၵႃႉထမ်ႇမရႃႇၸႃႇၼၼ်ႉ။ ၵေႃႈၼႆ ၶုၼ်ႁေႃၶမ်းမၼ်းယူႇၼႂ်းမိူင်း သီႇႁူဝ်ႇလင်ႇၵႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ လႆႈဢွၼ်ႁူဝ်ဢဝ်ပိူၼ်ႈတင်းမူတ်းတင်းသဵင်ႈ သင်ႇၶႃႇယၼထမ်း ပွၵ်ႈၵမ်း ထူၼ်ႈႁႃႈထူၼ်ႈႁူၵ်းၼၼ်ႉ။ လိူဝ်သေၼၼ်ႉၵေႃႈ ၼႂ်းသေတီႈၵွင်းမူး တီႈထၢတ်ႈတေႃႇၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈၼၼ်ႉၵေႃႈ မၼ်းၵေႃႈဢွၼ်ၵၼ် ပိူၼ်ႈၵုမ်းၵၼ်ႁဵတ်းၵၼ်။ ၵေႃႈၼႆ မီးဝၼ်းၼိုင်ႈမႃးၼႆႉ မၼ်းၵႂႃႇထိူၼ်ႇ ၵႂႃႇဢႅဝ်ႇထိူၼ်ႇ မၼ်းသမ်ႉၵႂႃႇလူင်ထိူၼ်ႇလူင်ပႃႇ။ ၵေႃႈၼႆ ပေႃးမၼ်းသမ်ႉမီး ၵိုတ်းၶဝ်ႈႁေႃႇလဵဝ်ၵူၺ်း။ ၵေႃႈၼႆ ပေႃးဝႃႈမၼ်းတေဢၢၼ်းမႃးၵိၼ်ယဝ်ႉၼႆ သမ်ႉႁၼ်ၽၢၼ်း မၼ်းပႆႇလႆႈၵိၼ်သင်တိူဝ်ႉ မႃးယူႇၸူၵ်းယူႇသွင်ၼႃႈမၼ်းၼႆႉ မၼ်းၵေႃႈဢီးလူလႄႈ ဢဝ်ၶဝ်ႈၼၼ်ႉဢဝ်ပၼ်ဝႃႈ။ ၵွပ်ႈပိူဝ်ႈမၼ်းမီးပီႇတိၸူမ်းၼႃႇဝႃႈၼၼ်ႉၼႃႇ မၼ်းလႆႈလူႇၶဝ်ႈႁေႃႇလဵဝ်ၼၼ်ႉ။ ၵွပ်ႈပိူဝ်ႈၼၼ် ပေႃးမိူဝ်ႈမၼ်းၸမ်တေတၢႆမႃးၼႆ ၵွပ်ႈပိူဝ်ႈမၼ်းဝႆႉၵႃႈၶၼ်ၼိူဝ် မၼ်းလႆႈလူႇၶဝ်ႈၼၼ်ႉၼႃႇ။ ၵေႃႈၼႆ ပေႃးဝႆႉၵႃႈၶၼ်ၼိူဝ်လူႇၶဝ်ႈၼႆ ၵွပ်ႈပိူဝ်ႈၵုသူဝ်ႇတၢင်းလီဢၼ်ၼႆႉလႄႈ ဢွၼ်ၵႂႃႇပဵၼ်တုၵ်ႉၶတေႇဝတႃႇ။ သင်ဝႃႈမၼ်းဝူၼ်ႉၶုၵ်းၸႂ်လႆႈ ဢၼ်မၼ်းလႆႈလူႇ သေတီႈၵွင်းမူးထၢတ်ႈတေႃႇၽြႃးပဵၼ်ၸဝ်ႈ လႆႈဢွၼ်ဢဝ်သင်ႇၶႃႇ တင်းမူတ်းတင်းသဵင်ႈၼႆႉ သင်ႇၶႃႇယၼထမ်းၼႆႉ ၵွပ်ႈပိူဝ်ႈမၼ်းဝႆႉၼမ်ႉၼၵ်းဢႃႈ။ ၵွပ်ႈပိူဝ်ႈမၼ်းဢဝ်ပုၼ်ႈၽွၼ်းပဵၼ်လွင်ႈယႂ်ႇလႄႈ ဢဝ် မီးလူၺ်ႈၸေႇတၼႃႇ ၵိူတ်ႇၶိုၼ်ႈလူၺ်ႈၼမ်ႉလူၺ်ႈၸႂ်တႄႉတႄႉၼၼ်ႉလႄႈ ဢဝ်ၺၢၼ်ႇပိင်ႇၺႃႇဝူၼ်ႉထတ်းသၢင်ၼၼ်ႉလႄႈ သင်ဝႃႈမၼ်းၶုၵ်းၸႂ်လႄႈ မၼ်းလႆႈၵုမ်းၵွင်းမူးၼၼ်ႉလႄႈသင် လႆႈသင်ႇၶႃႇယၼထမ်းၽြႃးပဵၼ်ၸဝ်ႈႁဝ်းၼၼ်ႉလႄႈသင်ၼႆၵေႃႈ မၼ်းတေၵႂႃႇပဵၼ်ၶုၼ်ၽီၵမ်းလဵဝ် ပေႃးတၢႆယဝ်ႉၵေႃႈ။ ၵွပ်ႈပိူဝ်ႈၼၼ် မၼ်းပဵၼ်လႆႈ မၼ်းမႃးပဵၼ်ၽီပႂ်ႉတူၼ်ႈမႆႉၼႃႇ။ ဢၼ်ၼႆႉၵေႃႈ ႁႂ်ႈလီၵူဝ်ၼင်ႇၵဝ်ႇ။ ယူႇလၢႆလၢႆ ႁဝ်းလူႇႁဝ်းတၢၼ်းၼၼ်ႉၵေႃႈ လူဝ်ႇမီးပိင်ႇၺႃႇ လူဝ်ႇပႃးပႃးပိင်ႇၺႃႇ မၼ်းၸင်ႇလႆႈမီးၵႃႈမီးၶၼ် ၸင်ႇလႆႈမီးဢၵျူဝ်းမၼ်းၼမ်ဝႃႈ။ ယွၼ်ႉပိူဝ်ႈၼၼ်ၼႆ ပေႃးမၼ်းၶၢတ်ႇပိင်ႇၺႃႇတႄႉ မၼ်းပေႃးမီးၵႃႈမီးၶၼ်ၼၼ်ႉ ႁဵတ်းသင်ၵေႃႈ ႁႂ်ႈလႆႈၵိူတ်ႇလူၺ်ႈၸေႇတၼႃႇၶွင်ႁဝ်း ႁႂ်ႈႁဝ်းဝႆႉၵႃႈဝႆႉၶၼ် ႁႂ်ႈႁဝ်းမီးၸေႇတၼႃႇ မီးလွင်ႈတၢင်းႁၼ်ၽွၼ်းလီတႃႇဝၼ်းတႃႇမိူဝ်းၼႃႈၼၼ်ႉ လႆႈဝႃႈ ၵၢၼ်ဢၼ်ႁဝ်းလူႇဢၼ်သင်ၵေႃႈယဝ်ႉဢႃႈ မၼ်းၵေႃႈၸၢင်ႈမႅၼ်ႈယူႇၼင်ႇၵဝ်ႇဢႃႈ။ တွၼ်ႈၼင်ႇတႆးၵေႃႉၼၢင်းဝိသႃႇၶႃႇၼၼ်ႉ ပေႃးဝႃႈမၼ်းတၢႆၵႂႃႇယဝ်ႉၼႆ မၼ်းၵေႃႈပဵၼ်ၼၢင်းၽီယူႇၼႂ်းမိူင်းၽီဝႃႈ။ ၵွပ်ႈပိူဝ်ႈၸဝ်ႈမွၵ်ႉၵလၢၼ်ႇၼႆႉ ဢမ်ႇပေႃးလူဝ်ႇလႆႈႁေႃးတြႃးၼမ်သင်ဢႃႈ ၸဝ်ႈမွၵ်ႉၵလၢၼ်ႇၼႆႉ လူဝ်ႇပျႃးၽုင်းတၶူဝ်းတိၵ်းတိၵ်းဢႃႈ။ ၸဝ်ႈမွၵ်ႉၵလၢၼ်ႇၼႆႉ ၵမ်းၵမ်းၶိုၼ်ႈၵႂႃႇမိူင်းၽီ ၵမ်းပေႃးယဝ်ႉၵႂႃႇမိူင်းၼႃးလၢႆးၼၼ်ႉၼႃႇ ၸဝ်ႈမွၵ်ႉၵလၢၼ်ႇၼၼ်ႉ။ ပေႃးၵႂႃႇမိူင်းၽီယဝ်ႉ ၵႂႃႇထၢမ်ပိူၼ်ႈၼႆ ၵႂႃႇလဝ်ႈလၢတ်ႈဝႃႈ ဢေႃႈ ႁဵတ်းသင်လႄႈ သူမႃးၵိူတ်ႇမိူင်းၽီဢေႃႈ။ ၵွပ်ႈပိူဝ်ႈမိူဝ်ႈႁဝ်းတိုၵ်ႉပဵၼ်ၵူၼ်းၼႆႉ ႁဝ်းလႆႈႁဵတ်းဝေႇယႃႇဝိၸႃႉၽြႃး တီႈသႃႇသၼႃႇၽြႃးပဵၼ်ၸဝ်ႈ မၢင်ၵေႃႉႁဝ်းတေႃႈတႄႉလႆႈလူႇၶဝ်ႈ ဢဝ်ၶဝ်ႈၼိုင်ႈၵၢၵ်ႇ ၶဝ်ႈၼိုင်ႈၸေႃႉၼိုင်ႈၵၢၵ်ႇၵူၺ်း တေႃႈတႄႉလႆႈလူႇပွၵ်ႈလဵဝ်ၵူၺ်းလႄႈ ၵွပ်ႈပိူဝ်ႈႁဝ်းလူႇလူၺ်ႈပီႇတိ ၵွပ်ႈပိူဝ်ႈႁဝ်းၵိူတ်ႇမႃး ၽဝၸၢတ်ႈၼႆႉ မၼ်းၽၢၼ်ပူၼ်ႉတီႈပူၼ်ႉတၢင်းၼႃႇလႄႈ ဢၼ်ၵဝ်လႆႈလူႇလႆႈတၢၼ်းၼႆႉၵေႃႈ ၸူမ်းၼႃႇၼႆ ၵွပ်ႈပိူဝ်ႈၼၼ်လႄႈ ဢွၼ်ႁဝ်းမႃးပဵၼ်ယူႇၼႂ်းမိူင်းၽီ။ ၵူၼ်းဢၼ်ၸႃႉပဵၼ်တုၸရိူၵ်ႈ ၵူၼ်းမိူၵ်ႈၵၼ် ၵူၼ်းပဵၼ်တိတ်ႉထိ တင်းမူတ်းတင်းသဵင်ႈၼႆႉ သမ်ႉၵႂႃႇတူၵ်းၼႃးလၢႆး။ မၼ်းၵေႃႈၵႂႃႇႁၼ်ၼင်ႇၵဝ်ႇဢႃႈ သူႁဵတ်းသင်လႄႈ မႃးတူၵ်းၼႃးလၢႆးၼႃႇ။ ၵွပ်ႈပိူဝ်ႈႁဝ်းၸွမ်းသြႃႇတိတ်ႉထိ တြႃးဢၼ်ၸႂ်ႈသမ်ႉဝႃႈဢမ်ႇၸႂ်ႈ၊ တြႃးဢၼ်မီးသမ်ႉဝႃႈဢမ်ႇမီး၊ ဢၼ်လီသမ်ႉဢဝ်ႁဵတ်းပဵၼ်ဢၼ်ႁၢႆႉ၊ ဢၼ်ႁၢႆႉသမ်ႉဢဝ်ႁဵတ်းပဵၼ်ဢၼ်လီၼၼ်ႉၼႃႇ လၢႆးသွၼ်တိတ်ႉထိၶဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်ႁဝ်းမႃးတူၵ်းၼႃးလၢႆး။ မၢင်ၵေႃႉ တိတ်ႉထိၶဝ်ၼႆႉ ၶဝ်ပူႇၸေႃႇတီႈလိုဝ်ႈလူး ပုင်ႇၼၢင်းၶဝ်ၼႆႉ တေလႆႈယွင်ႈ သွင်ႈယၼ်းဝႃႈ တေလႆႈပဵၼ်ပႄႉ 100 ဝႃႈ ပႄႉ 1000 ဝႃႈ ၸိူင်ႉၼႆ ဝူဝ်းၵႂၢႆးဝႃႈ ၸိူင်ႉၼႆဝႃႈ ၵူၼ်းဝႃႈ ၸိူင်ႉၼႆၼႆႉ ပေႃးသႃႇသၼႃႇၶဝ်တႄႉတႄႉ ၶဝ်ႁဵတ်းၸိူင်ႉၼၼ် ၶဝ်ႁဵတ်းလၢႆးၼၼ်ႉၼႃႇ လၢင်ႉဝၢပ်ႇဝႃႈ ၸိူင်ႉၼႆ။ ၵွပ်ႈပိူဝ်ႈႁဵတ်းလွင်ႈတၢင်းဢမ်ႇမၢၼ်ႇမႅၼ်ႈၼၼ်ႉလႄႈ ၶဝ်ၵႂႃႇတူၵ်းၼႃးလၢႆးသဵင်ႈသဵင်ႈ ဢၼ်ပဵၼ်ၵိူင်းတိတ်ႉထိၼႃႇ။ ၸဝ်ႈမွၵ်ႉၵလၢၼ်ႇသမ်ႉၵႂႃႇႁၼ်ဝႃႈ ပေႃးႁၼ်ဢဝ်မႃးလဝ်ႈၼႄၶဝ် မႃးလၢတ်ႈၼႄၶဝ်ဝႃႈ ပေႃးပိူၼ်ႈလႆႈထွမ်ႇလႆႈယိၼ်းၼေႃႈ ပိူၼ်ႈၵေႃႈၶႅၼ်းတိုၼ်ႇတူဝ်လႄႈ ၶဝ်ႈမႃးၼႂ်းသႃႇသၼႃႇၼႆႉ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ပေႃးတဵမ်ၵႂႃႇသဵင်ႈသဵင်ႈဝႃႈ သႃႇသၼႃႇတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းၵေႃႈဝွတ်ႈဝၢႆးႁၢႆၵႂႃႇ။ ပိူၼ်ႈၵေႃႈဢမ်ႇပေႃးၸႂ်ၸဝ်ႈမွၵ်ႉၵလၢၼ်ႇ ပိူၼ်ႈၵေႃႈၶိုင်ပွင်ၵၢၼ်တႃႇတေႁႅမ်မၼ်းသေသေ။ ၵွပ်ႈပိူဝ်ႈၸဝ်ႈမွၵ်ႉၵလၢၼ်ႇၼႆႉ ပဵၼ်ပိၵ်ႇသၢႆႉၽြႃးပဵၼ်ၸဝ်ႈလႄႈ ႁူႉႁၼ်လွင်ႈတၢင်းဢၼ်ၼၼ်ႉၼႆႉ ႁဵတ်းႁႂ်ႈလၢပ်ႈလႃႇၽႃႉႁဝ်းၼႆႉ ဢမ်ႇမီးယဝ်ႉၼႆ ႁဝ်းတေႁၢမ်းၼႆႉ ႁဝ်းတေဢိုပ်းဢဝ်ဢႃႈ။ ပေႃးယဝ်ႉၵႂႃႇႁွတ်ႈထိုင်မိူင်းၽီ ပေႃးႁဵတ်းၵၢၼ်လီ ၵႂႃႇႁွတ်ႈမိူင်းၽီၵေႃႈ သမ်ႉဢဝ်မႃးပျႃးၼႄသၢၵ်ႈသေႇၼႄပိူၼ်ႈၼႃႇ။ ၵူၼ်းၵေႃႉၼႆႉၵေႃႉၼႆႉ ယူႇဝၢၼ်ႈၼႆႉ ၸွင်ႇမၼ်းမီးယူႇႁႃႉ၊ မီးဢေႃႈ။ မၼ်းပဵၼ်ၵေႃႉၼႆႉၵေႃႉၼႆႉ မိူဝ်ႈလဵဝ်ၼႆႉ မၼ်းၵႂႃႇပဵၼ်ၼၢင်းၽီၶုၼ်ၽီယဝ်ႉ။ ပိူၼ်ႈၵေႃႈပဵၼ်တီႈဢၼ်လီယွင်ႈဢၢမ်း တႄႉတႄႉၼႃႇၼႃႇလႄႈ ဢွၼ်ၵၼ်မႃးႁဵတ်းၵၢၼ်လီၵၢၼ်ၵုသူဝ်ႇ၊ လိူဝ်သေၼၼ်ႉ ဢွၼ်ၵၼ်မႃးၵမ်သိၼ်ၵမ်ထမ်း၊ လိူဝ်သေၼၼ်ႉ ဢွၼ်ၵၼ်မႃးႁဵတ်းသမထဝိပသ်သၼႃႇ ၵေႃႈတဵမ်ၵႂႃႇသဵင်ႈသဵင်ႈဝႃႈ ပွၵ်ႈလႂ်ပွၵ်ႈၼၼ်ႉ ၶမ်ႈၶိုၼ်းလႂ်ၶမ်ႈၶိုၼ်းၼၼ်ႉၼႃႇ။ တီႈသႃႇသၼႃႇၽြႃးပဵၼ်ၸဝ်ႈႁဝ်း မီးယူႇတီႈလႂ် သဝ်းယူႇတီႈလႂ်ၼႆႉ ၵူၼ်းၼႆႉ ပေႃးမႃးဢမ်ႇၶၢတ်ႇဝႃႈ ၵူၼ်းမႃးထွမ်ႇတြႃး မႃးၵမ်သိၼ်ၵမ်ထမ်းၼႆႉ ၵေႃႈတဵမ် ပေႃးပဵၼ်ပွႆးပဵၼ်လၢမ်းၵႂႃႇ ၵူႈဝၼ်းၵူႈဝၼ်းဝႃႈၼႆ။ တီႈၵျွင်းၸေႇတဝုၼ်ႇ မိူင်းသႃႇဝတ်ႉထိ ၶွင်ဢၼႃႇထပိၼ်ႇတိၵႃႇသထေးၼၼ်ႉ တီႈလႂ်လုၵ်ႉတၢင်းလႂ်မႃး တၢင်းဢွၵ်ႇ တၢင်းႁွင်ႇ တၢင်းပွင်ႇ တၢင်းတူၵ်း တၢင်းၸၢၼ်းၼၼ်ႉ မႃးတီႈၼၼ်ႈသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ ပဵၼ်လွင်ႈတၢင်း ၸဝ်ႈမွၵ်ႉၵလၢၼ်ႇၼၼ်ႉ ႁူႉလွင်ႈတၢင်းၸိူင်ႉၼၼ်လႄႈ ဢဝ်မႃးၶႆႈလဝ်ႈၼႄၵူၼ်းတင်းၼမ်။ ၵွပ်ႈပိူဝ်ႈ ၸဝ်ႈမွၵ်ႉၵလၢၼ်ႇၼႆႉ ဢမ်ႇပေႃးလႆႈႁေႃးတြႃးၵႃႈႁိုဝ် လိူဝ်သေပျႃးဢၽိၺ်ႇၺၢၼ်ႇ လမ်လိၼ် ဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ် ၵႂႃႇႁၼ်မိူင်းၽီ ဢဝ်မိူင်းၽီမႃးလၢတ်ႈ၊ ၵႂႃႇႁႃ ႁၼ်မိူင်းၼႃးလၢႆး ဢဝ်ၼႃးလၢႆးမႃးလၢတ်ႈၼၼ်ႉၼႃႇ။ ၵူၼ်းၵေႃႈၵူဝ်မႃးၼႃႇ ၵမ်းၼႆႉ ပေႃးႁဵတ်းႁၢႆႉၵေႃႈ ၵႂႃႇတႄႉၼႆ ပေႃးႁဵတ်းလီၵေႃႈ ၶိုၼ်ႈတႄႉၼႆ။ ၵူၺ်းၵႃႈ မီးဝၼ်းၼိုင်ႈၼႆႉ ၸဝ်ႈမွၵ်ႉၵလၢၼ်ႇ ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ၼႂ်းမိူင်းၽီ ၵႂႃႇႁၼ်ၼၢင်းၽီၵေႃႉၼိုင်ႈ ႁၢင်ႈလီၵေႃႈႁၢင်ႈလီ သဵင်ပဵင်းသဵင်ၵႂၢမ်း ဢၼ်မူၼ်ႈမေႃးဝႆႉ ၼႂ်းႁေႃမၼ်းၼႆႉ ပဵၼ်ၵႃႈၶမ်းလိူင် ပေႃးၵႂႃႇသဵင်ႈသဵင်ႈဝႃႈ ၼႂ်းႁေႃၽႃသၢတ်ႇမၼ်းၼၼ်ႉ ၶႅမ်ႉၵေႃႈၶႅမ်ႉလိူဝ်ပိူၼ်ႈမႃး ၼႂ်းပရိဝၢၼ်းၼၼ်ႉ ၼႂ်းပရိဝဵၼ်းၼၼ်ႉ ၼႂ်းပဝုၼ်းၸိၼ်ႇၼၼ်ႉ လီလူၵေႃႈလီလူလိူဝ်ပိူၼ်ႈ လီတူၺ်းၵေႃႈလီတူၺ်းလိူဝ်ပိူၼ်ႈဝႃႈ။ ၸဝ်ႈမွၵ်ႉၵလၢၼ်ႇၵေႃႈထၢမ်ဝႃႈ ဢလူဝ်း ၽႃသၢတ်ႇၼၢင်းႁဝ်းၼႆႉ ပေႉႁၢင်ႈလီၼေႃႈ ၼၢင်းၽီႁဝ်းၼႆႉ ၼၢင်းၽီႁဝ်းလႆႈႁဵတ်းၵုသူဝ်ႇသင်ဝႆႉ ၼႆ မႃးၵိူတ်ႇပဵၼ်ၸိူင်ႉၼႆ။ ယႃႇပေထၢမ်ၶႃႈ ၶႃႈလီဢၢႆၼႃႇ။ ဢလူဝ်း ပေႃးဢမ်ႇထၢမ်ၵေႃႈ ဢမ်ႇႁူႉလူးၼႆ မၼ်းၵေႃႈထၢမ်ဝႃႈ လႆႈႁဵတ်းသင်ဝႆႉလႃႇၼႆ။ ၶႃႈတႄႉ ဢမ်ႇလႆႈႁဵတ်းသင်ဝႆႉၼင်ႇၵဝ်ႇ။ မိူဝ်ႈပၢၼ်ၼၢင်းဝိသႃၶႃႇ တိုၵ်ႉသၢင်ႈဝတ်ႉဝႃးၽႃသိူဝ်ႇ ႁွင်ႉဝႃႈ ပုပ်ႉၽႃႇယုင်ႇၼၼ်ႉ ၵွပ်ႈပိူဝ်ႈဝႃႈ မၼ်းႁၼ်မၼ်းလႆႈလူႇလႆႈတၢၼ်း ဝတ်ႉဝႃးၽႃသိူဝ်ႇ ၶႃႈၵေႃႈ ပေႃးဝႆႉၸႂ် မိူၼ်ၼင်ႇၶႃႈပေႃးလႆႈလူႇဝႃႈ တၢင်းႁူမ်ၸူမ်းမၼ်းၼၼ်ႉ ငိုၼ်းမၼ်းတႄႉ ဢမ်ႇလူႇဢိတ်းၼႃႇ။ ၵူၺ်းၵႃႈ မၼ်းႁူမ်ၸူမ်းၸွမ်းဝႃႈ မၼ်းဢမ်ႇမီးငိုၼ်းတႃႇတေလူႇၼင်ႇၵဝ်ႇ။ ၵွပ်ႈပိူဝ်ႈ ၼၢင်းဝိသႃၶႃႇၼႆႉ မၼ်းမီးငိုၼ်းၼႃႇၼေႃႈ။ ႁဝ်းဝႃႈ တီႈယူႇတၼ်းသဝ်း ၸဝ်ႈသင်ႇၶႃႇၶဝ် တင်းမူတ်းတင်းသဵင်ႈၼႆႉ သိူဝ်ပဵၼ်ၽႅၼ်ႇၶမ်းသဵင်ႈသဵင်ႈဝႃႈ။ ၽႅၼ်ႇယူဝ်းယူဝ်း ထမ်ႇမတႃႇၼႆႉ ဢမ်ႇသိူဝ်။ တွၼ်ႈၼင်ႇတႆးၵေႃႉမၼ်းၵေႃႉၼိုင်ႈၼႆႉ မၼ်းမီးၽႅၼ်ႇၶမ်းဝႆႉၽိုၼ်ၼိုင်ႈ တေမႃးယွၼ်းပွင်းမၼ်း။ ၵမ်းၼႆႉ မၼ်းဝႃႈ မၼ်းမီးယဝ်ႉလူး တဵမ်ၵႂႃႇသဵင်ႈသဵင်ႈယဝ်ႉလူး တေၵႂႃႇသိူဝ်တီႈလႂ်လႃႇ။ တူၺ်းတၢင်းလႂ်ၵေႃႈ တဵမ်ၵႂႃႇသဵင်ႈသဵင်ႈဝႃႈ ဢၼ်ၶဝ်သိူဝ်ၽႃႈၼၼ်ႉ။ ၵူၺ်းၵႃႈ မၼ်းမီးထႅင်ႈတီႈၼိုင်ႈ ၽႃႈၸဵတ်ႉၶႃၼႆႉ မၼ်းဢမ်ႇမီးဝႃႈ။ မၼ်းၸင်ႇတေဢဝ်ၽႃႈၶမ်းမၼ်းၼၼ်ႉၼႃႇ ဢဝ်ၵႂႃႇဝၢင်းဝႆႉတီႈဢၼ်ၽႃႈၸဵတ်ႉၶႃဝႃႈ။ တၢင်းမီးၶွင်ၼၢင်းဝိသႃၶႃႇၼႆႉၵေႃႈ ဢမ်ႇငၢႆႈငၢႆႈ ၶဝ်ၵေႃႈမီးငိုၼ်းတႄႉ။ ဢၼ်ၼႆႉၵေႃႈ ၼၢင်းဝိသႃၶႃႇၼႆႉၵေႃႈ မၼ်းၵေႃႈလႆႈသူးတွင်းဝႆႉၼင်ႇၵဝ်ႇ လႆႈပဵၼ်ဢုပႃႇသိၵႃႇၵေႃႉၼိုင်ႈ တင်းၽြႃးပဵၼ်ၸဝ်ႈသူႇတၢင်းၼႃႈၼႆႉ ၶဝ်ၵေႃႈမီးလွင်ႈတၢင်းသူးတွင်းဝႆႉ မိူၼ်ၼင်ႇ ဢၼႃႇထပိၼ်ႇတိၵသထေးၶဝ်ၵေႃႈ သူးတွင်းပဵၼ်ဢုပႃႇသၵ်ႉ ၽၢႆႇၸွႆႈထႅမ်သႃႇသၼႃႇၽြႃးပဵၼ်ၸဝ်ႈ။ ၼၢင်းဝိသႃၶႃႇၼႆႉ သမ်ႉမၢၵ်ႈမီးလီပဵၼ်လိူဝ်ပိူၼ်ႈတင်းမိူင်းဢႃႈ ၼႂ်းမိူင်းသႃႇဝတ်ႉထိၼႆႉ မၼ်းမီးငိုၼ်းမီးၶမ်းၼမ်ၼႃႇ ၵွပ်ႈပိူဝ်ႈပိူၼ်ႈလႆႈႁဵတ်းဝႆႉၼင်ႇၵဝ်ႇ။ ၵူၺ်းၵႃႈ တႆးၵေႃႉမၼ်းၼၼ်ႉၼႆႉ ၵွပ်ႈပိူဝ်ႈမၼ်းလႆႈလူႇ ၽႃႈၽႅၼ်ႇၼိုင်ႈၵေႃႈ ဢမ်ႇလႆႈလူႇဢႃႈ။ ၵူၺ်းၵႃႈ ပေႃးမၼ်းၵႂႃႇႁၼ်တႆးၵေႃႉမၼ်းလူႇတၢၼ်းၼႆႉ ဢလူဝ်း မၼ်းႁူမ်ၸူမ်းၼႃႇ ပီႇတိၼႃႇလႄႈ ပေႃးၶႂ်ႈႁႆႈဝႃႈ တၢင်းႁူမ်ၸူမ်းမၼ်းၼၼ်ႉ ပေႃးမိူၼ်ၼင်ႇမၼ်းလူႇႁင်းၵူၺ်းဢႃႈဝႃႈၼၼ်ႉ ပေႃးမိူၼ်ၼင်ႇတူဝ်မၼ်းလူႇဢႃႈဝႃႈ တၢင်းၸူမ်းမၼ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းတၢႆၵႂႃႇယဝ်ႉၼႆၵေႃႈ ၵႂႃႇပဵၼ်ၼၢင်းၽီၼၼ်ႉၼႃႇ။ တွၼ်ႈၼင်ႇႁူမ်ၸူမ်းၸွမ်းၵၼ်ၼႆႉ ယင်းပႆႇလူႇတိူဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းႁဵတ်းဢၼ်လႂ်သေၵေႃႈယဝ်ႉယဝ်ႉ ပေႃးႁဝ်းဝႆႉၵႃႈဝႆႉၶၼ် ႁဝ်းမီးပီႇတိ သေႃးမၼသ ႁူမ်ၸူမ်းလွႆတွင်းလွင်ႈတၢင်းဢၼ်ပိူၼ်ႈလႆႈႁဵတ်း ႁၼ်ပိူၼ်ႈမၢၵ်ႈမီးလီပဵၼ် ႁၼ်ပိူၼ်ႈလႆႈလူႇလႆႈတၢၼ်းၼႆၵေႃႈ ႁဝ်းၵေႃႈႁူမ်ၸူမ်းၸွမ်းပိူၼ်ႈ။ ႁဝ်းဢမ်ႇမီးလွင်ႈတၢင်းဢိတ်ႉသႃႇမိတ်ႉသရိယ ႁဝ်းမေႃၸၵ်းႁူမ်ၸူမ်း မေႃၸၵ်းဢီးလူပိူၼ်ႈ။ ပေႃးပိူၼ်ႈတူၵ်းၶီၵေႃႈ မေႃဢီးလူပိူၼ်ႈ။ ပေႃးပိူၼ်ႈမၢၵ်ႈမီးလီပဵၼ် ပိူၼ်ႈလႆႈလူႇလႆႈတၢၼ်းၵေႃႈ ႁူမ်ၸူမ်းသႃႇထု ဢၼုမေႃးတၼႃႇဢဝ်ၸွမ်းပိူၼ်ႈ ယုမ်ႇယမ်ဝႃႈ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆ။ ဢၼ်ၼႆႉမၼ်းပဵၼ်မၼေႃးတုၸရိတ်ႉၵမ်းၼိုင်ႈ မၼေႃးသုၸရိတ်ႉၼႃႇ။ မၼေႃးတုၸရိတ်ႉၵေႃႈ ဢမ်ႇၸႂ်ႈ မၼေႃးသုၸရိတ်ႉ ၵၢၼ်ဝူၼ်ႉလီၼၼ်ႉၼႃႇ။ တွၼ်ႈၼင်ႇႁူမ်ၸူမ်းၸိူင်ႉၼႆၵူၺ်းၼႆႉ ၵေႃႈၵိူတ်ႇပဵၼ်ၼၢင်းၽီၼႃႇ။ ၼႆႉမၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ၵၢၼ်ႁဝ်းႁဵတ်းသင်သေၵေႃႈယဝ်ႉယဝ်ႉ ပေႃးႁဝ်းဝႆႉၵႃႈဝႆႉၶၼ် ၼႆႉၵေႃႈမၼ်းတေပဵၼ်ၽွၼ်းလီတႃႇ ၵႂႃႇတင်းဝၼ်းတႃႇမိူဝ်းၼႃႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းလွင်ႈဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉၵေႃႈလီ မိူၼ်ႁဝ်းလူႇၶၼ်ႇထႃႇၼႆႉၵေႃႈ ၶႅၼ်းႁႃတီႈဝႃႈမၼ်းဢမ်ႇမီးဢႃႈ။ ဢေႃႈ ၵေႃႈလႆႈလူႇပၼ်ၽြႃးတြႃးသင်ႇၶႃႇယဝ်ႉ မျၢတ်ႈလိူဝ်သေႁဝ်းလႆႈလူႇၶၼ်ႇထႃႇၼႆႉၵေႃႈ ဢမ်ႇမီးယဝ်ႉဢႃႈ။ ၼႆႉ ပေႃးႁဝ်းဝႆႉၵႃႈဝႆႉၶၼ်ယဝ်ႉၼႆၸိုင် မၼ်းၶႂ်ႈၸဵပ်း ၶႂ်ႈပူတ်ႇ ၶႂ်ႈမိူၺ်ႈ ၶႂ်ႈၵႅၼ်ႇ ၶႂ်ႈတုၵ်ႉၶၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်တၢၼ်ႇႁိုဝ်ၼႆၵေႃႈ ႁဝ်းဢမ်ႇဢဝ်ၶိုၼ်းယဝ်ႉ။ လူႇယဝ်ႉလူး ၸၢင်ႈၵႂႃႇႁဵတ်းႁိုဝ်လႃႇ ဢမ်ႇဢဝ်ယဝ်ႉဢႃႈ။ ၼႂ်းၸူဝ်ႈဢၼ် 2 ၸူဝ်ႈမူင်းၼႆႉ ဢမ်ႇၸႂ်ႈတေႃႇၸူဝ်ႈၼင်ႇၵဝ်ႇလူး။ တၢင်ႇမဵဝ်းတီႈႁဝ်းလူႇ ဢမ်ႇၸၢင်ႈဢဝ်ပွၵ်ႈၼႃႇၼေႃႈ။ ၵူၺ်းၵႃႈ လူႇၶၼ်ႇထႃႇၼႆႉ သမ်ႉၸၢင်ႈဢဝ်ပွၵ်ႈဢေႃႈ။ ၼႆႉ လူႇ 2 ၸူဝ်ႈမူင်းၵူၺ်းၼင်ႇၵဝ်ႇ လူႇတႄႉ လူႇ 2 ၼႃႇရီႇၵူၺ်း။ ဝႆႉၸႂ်ၸိူင်ႉၼႆၵမ်းၼိုင်ႈ ဢဝ်ၺၢၼ်ႇပိင်ႇၺႃႇႁဝ်းႁဵတ်းၵၢၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းမျၢတ်ႈလိူဝ်ပိူၼ်ႈၼႃႇ။ မိူၼ်ႁဝ်းမီးသိၼ်မီးထမ်းၼၼ်ႉၼႆၵေႃႈ ႁဝ်းၵႂႃႇၵမ်သိၼ်ၵမ်ထမ်းၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ သမ်ႉလူဝ်ႇဝႆႉၵႃႈဝႆႉၶၼ်ၼင်ႇၵဝ်ႇ။ ဢမ်ႇၸႂ်ႈၵမ်ဢဝ်ၸွမ်းၽိင်ႈၸွမ်းထုင်း ၵမ်ဢဝ်ၸွမ်းပိူၼ်ႈဝႃႈမႃးၵေႃႈ ႁဝ်းယွၼ်းဢဝ် ႁဝ်းယွၼ်းၵႂႃႇၵေႃႈ ပိူၼ်ႈပၼ်မႃး ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁဝ်းလႆႈၵမ်ၼၼ်ႉၼႆၵေႃႈ လူဝ်ႇဝႆႉၵႃႈဝႆႉၶၼ်ၼင်ႇၵဝ်ႇ။ ပေႃးႁဝ်းလႆႈယွၼ်းလႆႈၶေႃ ပႃႇၼႃႇတိပႃႇတႃႇ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉ။ ဢမ်ႇၸႂ်ႈဝႃႈ ဢဝ်ၵူၼ်း ဢဝ်တၢင်ႇမဵဝ်းတၢႆတႄႉ ဢမ်ႇၽိတ်း၊ ဢဝ်ၵူၼ်းတၢႆၸင်ႇတေၽိတ်း ဢမ်ႇၸႂ်ႈ။ သမ်ႉဝႃႈပႃၼႃးၵေႃႈ ႁဝ်းဢမ်ႇဢဝ်ပႃၼွင် ႁဝ်းဢဝ်ပႃၼွင်ၵေႃႈ ဢမ်ႇၸႂ်ႈၼင်ႇၵဝ်ႇၼၼ်ႉ။ ပႃႇၼႃႇတိပႃႇတႃႇ ပႃၼႃးတႄႉ ႁဝ်းဢမ်ႇၵိၼ် ႁဝ်းၵိၼ်ပႃၼွင် ႁႂ်ႈဢမ်ႇၸႂ်ႈၼင်ႇၵဝ်ႇၼေႃႈ။ ပႃႇၼႃႇတိပႃႇတႃႇၼၼ်ႉ မၼ်းပဵၼ်သတ်းတင်းမူတ်းတင်းသဵင်ႈ တူဝ်ဢၼ်မီးတူဝ်မီးၸႂ်သဵင်ႈသဵင်ႈ ဢၼ်လူဝ်ႇဢဝ်ၸႂ်ပိူၼ်ႈတၢႆၼၼ်ႉ တင်ႈတႄႇမူတ်ႉ တင်ႈတႄႇယုင်း တင်ႈတႄႇမူတ်ႉပူၵ်ႇမူင်ႈမႅင်းၸိူဝ်းၼႆႉ ပေႃးႁၼ်ၵေႃႈ မၼ်းလူဝ်ႇဝႄႈၵမ်းလဵဝ် ယႃႇပေမၼ်းတၼ်းလႆႈဢဝ်တၢႆ။ ဢၼ်ၼႆႉ ပေႃးႁဝ်းဝႆႉၵႃႈၶၼ်လိူဝ်သိၼ်ၼႆၵေႃႈ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်လႄႈ မီးၵႃႈမီးၶၼ်မႃး။ လွင်ႈတၢင်း ဢတိၼ်ႇၼႃႇတႃႇၼ လွင်ႈတၢင်းလၵ်ႉတၢင်းလိူၼ်ႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးဢၼ်မၼ်းမီး ဢၼ်မီးၸဝ်ႈၼႆၵေႃႈ ႁဝ်းလူဝ်ႇယွၼ်း ႁဝ်းလူဝ်ႇမွၵ်ႇပိူၼ်ႈၼၼ်ႉၼႃႇ။ တွၼ်ႈၼင်ႇမၼ်းမီးၸဝ်ႈယူႇၼႂ်းထိူၼ်ႇၼႂ်းပႃႇၵူၺ်းၼႆ ယင်းတေလႆႈမွၵ်ႇပိူၼ်ႈၼၼ်ႉ။ ဢေႃႈ ၶွင်ဢၼ်ၼႆႉ ၸွင်ႇမၼ်းမီးၸဝ်ႈႁႃႉၼႆ မၼ်းလူဝ်ႇႁွင်ႉႁႂ်ႈသၢမ်ၵမ်းၵွၼ်ႇဝႃႈ။ ပေႃးမၼ်းမီးၵေႃႈ ဢဝ်လႆႈဝႃႈၼၼ်။ မၢင်မဵဝ်းႁဝ်းၵႂႃႇၼႂ်းထိူၼ်ႇၼႂ်းပႃႇၼႆႉ မၢၵ်ႇမႆႉလႄႈသင် တၢင်ႇၸိူဝ်ႉတၢင်ႇမဵဝ်းလႄႈသင်ၼႆ တီႈဢၼ်မၼ်းမီးၸဝ်ႈၼၼ်ႉ ႁဝ်းယင်းတေလႆႈႁွင်ႉပဝ်ႇဝႃႈၼၼ်။ ပေႃးမၼ်းမီးတႄႉတႄႉ ၵေႃႈဢဝ်မႃးဝႃႈ။ ၵွပ်ႈပိူဝ်ႈသင်ၼႆ မိူဝ်ႈၼေႃႇလွင်းၸဝ်ႈၶဝ် ယင်းတိုၵ်ႉပဵၼ်ၵၢတ်ႇပၢင်ႇတၢႆၼၼ်ႉလႄႈသင် ပဵၼ်လိင်းၼၼ်ႉလႄႈသင် တီႈဢၼ်ၼေႃႇလွင်းၽြႃးပဵၼ်ၸဝ်ႈႁဝ်း ပဵၼ်ပၢင်တၢႆၼၼ်ႉၼႃႇ ၸၢတ်ႈပၢင်တၢႆၼၼ်ႉ မိူၼ်ၼင်ႇ မႃလိၼ်ၼႆႉ မၼ်း ပေႃးဝႃႈမၼ်းၵႂႃႇတီႈထဵင်ၼႃး ၶဝ်ႈပိူၼ်ႈသမ်ႉလိုမ်းဝႆႉဝႃႈ မၼ်းၵိၼ်သဵင်ႈၼၼ်ႉၼႃႇ လိုမ်းဝႆႉတႄႉ ဢမ်ႇၸႂ်ႈ ၵိၼ်သဵင်ႈဢဝ်ဝၢင်းဝႆႉ။ မၼ်းၵေႃႈသမ်ႉၵူဝ်ဝႃႈ ပိူၼ်ႈမီးၸဝ်ႈ မၼ်းၵေႃႈႁွင်ႉႁႂ်ႈသၢမ်ၵမ်းဝႃႈ ဢေႃႈ ၶဝ်ႈႁေႃႇၼႆႉ ၸွင်ႇမၼ်းမီးၸဝ်ႈႁႃႉ ၼိုင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ ဢမ်ႇမီးၽႂ်တၵ်ႉသင်ၼႆ တေဢဝ်မႃးဝႃႈၼၼ်။ ဢၼ်ၼၼ်ႉ ပွင်ႇဝႃႈ မၼ်းလၵ်ႉဢဝ်ဝႃႈ မၼ်းၵိုင်ႇထုၵ်ႇလႆႈဢဝ်ဝႃႈၼၼ်။ ၵေႃႈၼႂ်းမီၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ မၼ်းၵႂႃႇႁၼ်မၢၵ်ႇလၢင်းဝႃႈ မီၼႆႉ မၢၵ်ႇလၢင်းယူႇၼိူဝ်တူၼ်ႈမၼ်းၼၼ်ႉၼႃႇ။ မၢင်ပွၵ်ႈၼႆႉ မၢၵ်ႇမႆႉၵူဝ်မၼ်းၸၢင်ႈမီးၸဝ်ႈလူး။ ပေႃးမၼ်းတေၵႂႃႇဝိတ်းဢဝ်ယဝ်ႉၼႆ မၼ်းၵေႃႈႁွင်ႉၵမ်းၼႆႉ ဢေႃႈ မၢၵ်ႇလၢင်းၼႆႉ ၸွင်ႇမၼ်းမီးၸဝ်ႈႁႃႉ ဝႃႈသၢမ်ၵမ်း။ ပေႃးဢမ်ႇမီး မၼ်းၸင်ႇတေဢဝ်မႃးဝႃႈ။ ၵမ်းၼႆႉ လိင်းၼႆႉၵေႃႈ သမ်ႉၵႂႃႇၼႂ်းထိူၼ်ႇၼႂ်းပႃႇလႄႈ ၵႂႃႇႁၼ်မၢၵ်ႇၸွၵ်းဝႃႈ။ ၵူၺ်းၵႃႈ ၵူဝ်မၼ်းမီးၸဝ်ႈၼႆၵေႃႈ လိင်းၼႆႉၵေႃႈ ႁွင်ႉၼင်ႇၵဝ်ႇဝႃႈ မၢၵ်ႇၸွၵ်းၼႆႉ ၸွင်ႇမၼ်းမီးၸဝ်ႈၶွင်ႁႃႉၼႆ ႁွင်ႉႁႂ်ႈသၢမ်ၵမ်းဝႃႈ။ ပေႃးဢမ်ႇမီး ဢမ်ႇမီးၽႂ်တၵ်ႉသင်ၵေႃႈ ဢဝ်မႃးဝႃႈ။ ၵမ်းၼႆႉ မႅဝ်းၼမ်ႉၼႆႉ သမ်ႉၵႂႃႇလႄႈ ၼူမ်ၼူမ် ၵွပ်ႈပိူဝ်ႈႁူးလင်မၼ်းလႅတ်းၼႃႇၼေႃႈ မႅဝ်းၼမ်ႉၼႆႉ သမ်ႉၵႂႃႇၺႃးဢၼ်ပူႇမူးသိူဝ်း ပူႇတမ်ႇငႃႇၶဝ်ၼၼ်ႉ ၶဝ်လႆႈဝဵတ်းပႃဝဵတ်းသင်ဝႆႉလႄႈ ၵွပ်ႈပိူဝ်ႈၶဝ်ဢမ်ႇတၼ်းဢဝ်ပွၵ်ႈမႃး ၶဝ်သုၵ်ႉဝႆႉၼႂ်းသၢႆးဝႃႈ မီးမွၵ်ႈသွင်သၢမ်တူဝ် ပေႃးမၼ်းလူမ်ၵႂႃႇၵေႃႈ ႁၼ်သေတိုတ်ႉဢွၵ်ႇမႃး။ ၵူၺ်းၵႃႈ မိူဝ်ႈမၼ်းတေဢဝ်မႃးၼၼ်ႉ မၼ်းႁွင်ႉႁႂ်ႈသၢမ်ၵမ်းဝႃႈ ၸွင်ႇမၼ်းမီးၸဝ်ႈႁႃႉ ပႃၼႆႉ။ ႁွင်ႉသၢမ်ၵမ်း ဢမ်ႇမီးၵေႃႈ မၼ်းၸင်ႇတေဢဝ်မႃး။ ဢၼ်ၼႆႉ တွၼ်ႈၼင်ႇပိူၼ်ႈပဵၼ်သတ်ႉတဝႃႇၼႆႉ ပိူၼ်ႈယင်းမေႃမီးသိၼ်ၼႃႇ။ ဢၼ်ႁဝ်းပဵၼ်ၵူၼ်းၼႆႉ တႃႇတေဢဝ်ၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းဝႃႈ ပိူင်တႅၵ်ႈမၼ်း ပေႃးမၼ်းမီးၸဝ်ႈၵေႃႈ ႁဝ်းယွၼ်းၼၼ်ႉၼႃႇ၊ ပေႃးမၼ်းဢမ်ႇမီးၸဝ်ႈၵေႃႈ ႁဝ်းၵေႃႈႁဵတ်းမိူၼ်ၼင်ႇႁဝ်းဝႃႈၼၼ်ႉၼႃႇ။ ၸင်ႇတေဢဝ်လႆႈဝႃႈ။ တင်ႈတႄႇ ၵႃႇမေႇသုမိတ်ႉသႃႇ ၸိူဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းလူဝ်ႇမေႃပဵင်းပေႃးၸႂ်တီႈမေးႁဝ်း မီးၵေႃႉၼိုင်ႈၵေႃႈ လူဝ်ႇမေႃပဵင်းၸႂ်၊ ၽူဝ်ႁဝ်းမီးၵေႃႉၼိုင်ႈၵေႃႈ လူဝ်ႇမေႃပဵင်းၸႂ်ၽူဝ်ႁဝ်း၊ ယႃႇပေၶႂ်ႈလႆႈလၢႆၵေႃႉ။ ပေႃးၶႂ်ႈလႆႈၵေႃႈ လူဝ်ႇထၢမ်ၵွၼ်ႇၼႃႇ၊ ပေႃးပိူၼ်ႈပၼ်ဢဝ်ၵေႃႈဢဝ်။ ပေႃးဢၼ်ႁဝ်းပဵၼ်ၵူၼ်းၸၢႆး ႁဝ်းၶႂ်ႈလႆႈမေးၼွႆႉၼႆၵေႃႈ ထၢမ်မေးလူင်ႁဝ်းဢွၼ်တၢင်းၼႃႇ၊ ပေႃးမေးလူင်ႁဝ်းပၼ်ဢဝ်ၵေႃႈဢဝ်။ မဵဝ်းၽႂ်ၵေႃႈ ဢမ်ႇၽွမ်ႉၼင်ႇၵဝ်ႇၼႃႇ၊ ၽႂ်ၵေႃႈၶႂ်ႈလႆႈ ၽူဝ်လဵဝ်မေးလဵဝ်ၵူၺ်း။ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈၼင်ႇၵဝ်ႇ။ တူဝ်လႂ်မေႃထၢမ်ၵၼ်ၼႃႇ၊ ပေႃးဢမ်ႇပဵၼ်လႆႈတႄႉ ဢမ်ႇဢဝ်ၼႆႉ မၼ်းလီဢႃႈ၊ ၵေႃႉလဵဝ်ၵေႃႈ ပေႃးလိူဝ်ၸႂ်ဢဝ်ဢႃႈ။ မၼ်းလီၵႂႃႇ မီးယၢင်ႇၼမ်ၵေႃႈဢမ်ႇၸႂ်ႈ၊ မၼ်းၵေႃႈမိူၼ်ၵၼ်မူတ်း။ မီးၼမ်ၵေႃႈတုၵ်ႉၶၼမ်ဢႃႈ၊ မီးလုၵ်ႈၼမ်ၵေႃႈတုၵ်ႉၶၼမ်ဢႃႈ၊ ၵမ်းလႂ်ပေႃႈလႂ်မႄႈၵၼ်တုၵ်ႉၶ။ ၵွပ်ႈပိူဝ်ႈၼၼ် ၼႂ်းၵႃႇမေႇသုမိတ်ႉသႃႇၸႃႇရၼႆႉၵေႃႈ ႁဝ်းလူဝ်ႇဢဝ်ၺၢၼ်ႇပိင်ႇၺႃႇႁဝ်း ႁဵတ်းၵၢၼ်ၸွမ်းၼင်ႇၵဝ်ႇ။ ၼႂ်းမုသႃႇဝႃႇတၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ယႃႇပေလႃႈလီႈလၢတ်ႈ ၵမ်းပႅတ်ႈၵမ်းလႅၼ် ၵႂႃႇၵူႈၸိူဝ်ႉၵူႈလွင်ႈ။ မၢင်ပွၵ်ႈ လၢတ်ႈႁႂ်ႈပိူၼ်ႈပေႃးလႆႈလူႉလႆႈသုမ်း ယွၼ်ႉႁဝ်းဢၢၼ်ႇႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉၵေႃႈ မၼ်းဢမ်ႇလီၼၼ်ႉ။ လၢတ်ႈၵမ်းမီးၸိူင်ႉၼႆ လၢတ်ႈၵမ်းၶႃႉၶၢႆၸိူင်ႉၼႆ လၢတ်ႈၵမ်းႁၢႆႉၵမ်းၸၢမ်းၼႆ ၵမ်းလႄႈၸႂ်ၵူၺ်းၵႃႈ သဵင်မၼ်းဢမ်ႇၸႂ်ႈၵေႃႈ ပေႃးမၼ်းၵႂႃႇတုမ်ႉတိူဝ်ႉပိူၼ်ႈ ပိူၼ်ႈၸႂ်လမ် ယွၼ်ႉႁဝ်းၵေႃႈ သမ်ႉပဵၼ်ၽိတ်းယူႇၼင်ႇၵဝ်ႇ။ လၢတ်ႈၵမ်းမီးၼမ်ႉမီးတူဝ် ႁႃၼမ်ႉႁႃတူဝ်ဢမ်ႇလႆႈၵေႃႈ သမ်ႉပဵၼ်ဢၼ်ၽိတ်းၼင်ႇၵဝ်ႇ။ ဢၼ်ၼၼ်ႉ မုသႃႇၼႆႉ မၼ်းၸႅၵ်ႇၽႄဝႆႉပဵၼ်ယူႇသီႇဢၼ်ၵွၼ်ႇၼႃႇ။ မုသႃႇၼႆႉ တၢင်းလၢတ်ႈၽိတ်းၼႆႉ ဢမ်ႇၸႂ်ႈဝႃႈ ဝႃႈပႅတ်ႉဝႃႈလႅၼ်ဢၼ်လဵဝ်ၵူၺ်း ဢမ်ႇၸႂ်ႈ။ မုသႃႇၼၼ်ႉ ဝၸီႇတုၸရိူၵ်ႈၼၼ်ႉ မၼ်းမီးပဵၼ်သီႇဢၼ်ၼႆႉ။ လၢတ်ႈၵမ်းပႅတ်ႉၵမ်းလႅၼ်ဝႃႈ လၢတ်ႈၵမ်းၶႃႉၶၢႆဝႃႈ လၢတ်ႈၵမ်းႁၢႆႉၵမ်းၸၢမ်းဝႃႈ လၢတ်ႈၵမ်းလဵၼ်ႈၵမ်းလေႃႈဝႃႈ မီးသီႇဢၼ်။ ပေႃးၵႂႃႇတိူဝ်ႉၵေႃႈၽိတ်းယဝ်ႉ။ သုရႃႇမေႇရယမၸ်ႉၸပမႃႇၼၼ်ႉၵေႃႈ မိူၼ်ၼင်ႇၵဝ်ႇ၊ ၵပ်းၵၢႆႇလူၺ်ႈလွင်ႈယႃႈမဝ်းၵမ် ၵပ်းၵၢႆႇလူၺ်ႈလွင်ႈလဝ်ႈလွင်ႈၽိၼ်ႇ ၵူႈၸိူဝ်ႉၵူႈမဵဝ်း ဢၼ်တေႁဵတ်းႁႂ်ႈႁဝ်းလိုမ်းတူဝ်မဝ်းတူဝ် ဢမ်ႇႁူႉပေႃႈႁူႉမႄႈၸိူဝ်းၼၼ်ႉ ဢမ်ႇႁူႉပီႈႁူႉၼွင်ႉၸိူဝ်းၼၼ်ႉ ဢၼ်ၼၼ်ႉၵေႃႈ ဢမ်ႇလီၵိၼ်ဝႃႈ။ ပေႃးၵိၼ်ၵေႃႈၽိတ်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ သမ်ႉၶိုၼ်းလီလႆႈဢဝ်ပိင်ႇၺႃႇႁဝ်း ဝူၼ်ႉထတ်းသွမ်းၼႆႉ ပေႃးႁဝ်းဢဝ်သိၼ်ၼႆႉ ပေႃးႁဝ်းမီးသိၼ်ၼႆႉ ႁဝ်းယႃႇပေႁႂ်ႈမၼ်းၽိတ်းတိူဝ်ႉၼၼ်ႉၼႃႇ လွင်ႈဢၼ်ၼႆႉ။ ၼၼ်ႉၸင်ႇတေဝႃႈ သိၼ်ၼႆႉ မၼ်းပႃးပိင်ႇၺႃႇ။ ႁဝ်းၵိူတ်ႇမႃး ၽဝၸၢတ်ႈပၢၼ်လႂ်ၵေႃႈ ဢင်ႇၵႃႇလၵ်ႉၶၼႃႇၵေႃႈ ႁၢင်ႈလီႁၢင်ႈငၢမ်း ပေႃးမီးတီႈႁိတီႈၼႄးၼၼ်ႉၼႃႇ ပေႃးသိၼ်ႁဝ်းမၼ်ႈၵေႃႈ လွင်ႈဢၼ်တၢင်းႁဵတ်းသမထၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ သမထ ဢၼုသတိ 10 ဢသုၽ 10 ၵသႅင် 10 ၽြူမ်ႇမဝိႁၢၼ် 4 ဢရုပ်ႈ 4 ဢရပတိၵုၼ်း 1 ၸိူဝ်းၼႆႉၼႆႉ ၼႂ်းသမထ 40 ၼႆႉ ပုတ်ႉထေႃးလႄႈသင် ထမ်ႇမေႃးလႄႈသင် သင်ႇၶေႃးလႄႈသင် ဢရႁမ်ႇ ဢရႁမ်ႇလႄႈသင် ၸႃႇၵႃႇၼုသတိလႄႈသင် ဝူၼ်ႉၶုၵ်းၸႂ်လႆႈ လွင်ႈလူႇလွင်ႈတၢၼ်းယူႇ ၵူႈၶိင်ႇၵူႈၶၢဝ်းယၢမ်း ႁွင်ႉဝႃႈ ၸႃႇၵႃႇၼုသတိ။ တေႇဝတႃႇၼုသတိ ၶုၵ်းၸႂ်လႆႈ တေႇဝတႃႇ ၶုၼ်ၽီၼၢင်းၽီၵဝ် ႁႂ်ႈပဵၼ်ၶုၼ်ၽီၼၢင်းၽီၵႄႈၼႆႉ ဢၼ်ၼၼ်ႉပဵၼ် တေႇဝတႃႇၼုသတိ။ တူၺ်းၵသႅင်လႄႈသင် တူၺ်းဢသုၽလႄႈသင် ၸရိူၼ်းၽြူမ်ႇမဝိႁၢၼ်လႄႈသင် ၽြူမ်ႇမဝိႁၢၼ်သီႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၸိူဝ်းၼႆႉ ပေႃးႁဝ်းယၢမ်ႈလႆႈယၢမ်ႈပဵၼ်မႃးၼႆၵေႃႈ သမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူၼ်းၼႃႈ ႁႂ်ႈပႂ်ႉပႃးၸွမ်းတူဝ်သေႇသေႇ မၼ်းၸင်ႇတေပဵၼ်သမထ တီႈဢၼ်ပႃးၸွမ်းပိင်ႇၺႃႇဝႃႈ။ ၵူၺ်းၵႃႈ လွင်ႈတၢင်းဝိပသ်သၼႃႇ ၵူႈၸိူဝ်ႉၵူႈလွင်ႈ တီႈဝႃႈမႃးတင်းသဵင်ႈၼႆႉ ဢမ်ႇလႆႈဝႃႈ မၼ်းပဵၼ်လွင်ႈဢၼ်ၶိုၵ်ႉတွၼ်း မၼ်းပဵၼ်ပုၼ်ႈတႃႇ ၸၢတ်ႈၼႆႉလႄႈၸၢတ်ႈၼႃႈ ပုၼ်ႈတႃႇၼင်ႇႁိုဝ်လႄႈ ႁဝ်းတေဢမ်ႇတူၵ်းတႅမ်ႇတူၵ်းယေႃႈဝႆႉၼင်ႇၵဝ်ႇ ဢၼ်တီႈဝႃႈမႃးၼႆႉၵေႃႈ ၵူၺ်းၵႃႈ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းဢၼ်ၼႆႉ ၵူႈၸိူဝ်ႉၵူႈလွင်ႈၼႆႉ လူဝ်ႇဢဝ်လၢႆးဝိပသ်သၼႃႇ လၢႆးပိင်ႇၺႃႇၵမ်းလဵဝ် ဢမ်ႇလူဝ်ႇလႆႈသေၶိင်ႇသေၶၢဝ်းသေယၢမ်း။ ပေႃးႁဝ်းတၢႆၼႆႉ ႁဝ်းတေၵႂႃႇၵိူတ်ႇၸိူဝ်ႉပဵၼ်ၸိူဝ်ႉ မီးၸိူဝ်ႉ ႁဝ်းၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ် တႃႇတၢႆမိူဝ်ႈၼႆႉလီၵႂႃႇ တႃႇတၢႆပွၵ်ႈယၢမ်းလဵဝ်ၼႆႉလီၵႂႃႇ။ တၢႆမီးသွင်တၢႆ ဝႆႉၸႂ်တီႈၼႆႈ။ ပေႃးဢတ်ႉတတၢႆပဵၼ်ဢရိယႃႇ ပေႃးၵူၼ်းတၢႆပဵၼ်တေႇဝတႃႇ ၽႂ်တၢႆၵေႃႈ မၼ်းဢမ်ႇသုမ်းၼႆ ဝႆႉၸႂ်တီႈၼႆႈၵမ်း။ မၼ်းၸင်ႇတေၵိုင်ႇတၢၼ်ႇႁဝ်းလႆႈႁဵတ်းဢႃႈ။ ၵၢၼ်ဝိပသ်သၼႃႇၼႆႉ လူဝ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ၊ ယႃႇပေပႂ်ႉၸၢတ်ႈၼႃႈ ယႃႇပေပႂ်ႉဝၼ်းၼႃႈ ယႃႇပေပႂ်ႉဝူင်ႈၼႃႈ လိူၼ်ၼႃႈ ပီၼႃႈသင်၊ လူဝ်ႇၶတ်းၸႂ်ႁဵတ်း မိူဝ်ႈလႂ်မိူဝ်ႈၼၼ်ႉ ႁႂ်ႈမၼ်းၽၢၼ်ႇမျၢတ်ႈၵေႃႈ ယႃႇပေႁဝ်းသုမ်း၊ ပေႃးၸႂ်မိူၼ်ၼင်ႇႁဝ်းမီးယူႇၸိူဝ်းၵေႃႈ ပေႃးၸႂ်ဢၼ်တီႈႁဝ်းမီးယူႇ၊ ယႃႇပေၶႂ်ႈလႆႈၶႂ်ႈပဵၼ်ၶႂ်ႈမီးထႅင်ႈ။ တွင်းဝႃႈ ၼီႈၵဝ်ႇ ဢၼ်တီႈမၼ်းမီးဝႆႉၵေႃႈ သၢႆႈ သၢႆႈ သၢႆႈၶိုၼ်း၊ ယႃႇပေဢဝ်ၶိုၼ်းမႃးဝူၼ်ႉ မႃးထတ်းမႃးသၢင်။ ၼီႈၵဝ်ႇ တၢင်းလင်ပူၼ်ႉမႃး ဢၼ်ႁဝ်းလႆႈႁဵတ်းၽိတ်းႁဵတ်းပိူင်ဝႆႉၵေႃႈ ယႃႇပေဢဝ်မႃးၶုၵ်းၸႂ်လႆႈ။ ၼၼ်ႉႁွင်ႉဝႃႈ ၼီႈၵဝ်ႇၼၼ်ႉၼႃႇ ၶိုဝ်းသၢႆႈမူတ်းမူတ်း၊ ယႃႇပေဢဝ်လွင်ႈတၢင်းလင်မႃးဝူၼ်ႉ။ ၼီႈမႂ်ႇ တီႈဢၼ်ယင်းပႆႇမီးၼႆႉ ယႃႇပေၶတ်းၸႂ်ႁဵတ်းႁႂ်ႈမၼ်းမီးၼႆ။ လွင်ႈတၢင်းၼႃႈ တီႈဢၼ်မၼ်းယင်းပႆႇထိုင်ၼႆႉ ယႃႇပေၵႂႃႇဝူၺ်ႇၽၢၼ်ႇၵႂႃႇ ၵူႈၸိူဝ်ႉၵူႈလွင်ႈ၊ ယႃႇပေၵႂႃႇထၢင်ႇယႂ်ႇတၢင်းၼႃႈၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းလွင်ႈတၢင်းယင်းတိုၵ်ႉဝူၼ်ႉလွင်ႈတၢင်းၼႃႈယူႇ ယင်းၶႂ်ႈလႆႈလွင်ႈတၢင်းၼႃႈယူႇၼၼ်ႉ ပွင်ႇဝႃႈ ႁဝ်းတိုၵ်ႉဢဝ်ၼီႈထႅင်ႈဢႃႈ တိုၵ်ႉလီယိမ်ၼီႈမႂ်ႇထႅင်ႈဢႃႈ။ ၵွပ်ႈပိူဝ်ႈၼၼ် ၼီႈၵဝ်ႇၵေႃႈ ယႃႇပေဢဝ်မႃး ဝူၼ်ႉ ယႃႇပေဢဝ်လွင်ႈတၢင်းၵဝ်ႇမႃးဝူၼ်ႉၼၼ်ႉ ပွင်ႇဝႃႈ ၼီႈၵဝ်ႇတီႈမၼ်းမီးၼၼ်ႉ သၢႆႁႂ်ႈမၼ်းသဵင်ႈသဵင်ႈ။ ပေႃးဢမ်ႇဝူၼ်ႉၵေႃႈ ပွင်ႇဝႃႈႁဝ်းသၢႆယဝ်ႉ။ ပေႃးႁဝ်းဢမ်ႇဢဝ်မႃးပဵၼ်ၶီၸႂ်မွင်ၸႂ်ၵေႃႈ တၢင်းၼႃႈတီႈဢၼ်ပႆႇထိုင်ၼၼ်ႉၼႆႉ ပေႃးႁဝ်းဢမ်ႇမႃးဝူၼ်ႉၵေႃႈ ပွင်ႇဝႃႈႁဝ်းဢမ်ႇႁဵတ်းဢဝ်ဢႃႈ ၼီႈမႂ်ႇ။ ပွင်ႇဝႃႈႁဝ်းတိုၵ်ႉသၢႆၼီႈၵဝ်ႇ ဢမ်ႇဢဝ်ၼီႈမႂ်ႇ တိုၵ်ႉႁႃဢလၢင်းယူႇ။ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁဝ်းပွင်ႇၸႅင်ႈၵၢၼ်ၸႂ်ဢၼ်ၼၼ်ႉ ၼၼ်ႉႁွင်ႉဝႃႈ ႁဝ်းၶတ်းၸႂ်တႃႇတေသၢႆၼီႈႁႂ်ႈမၼ်းမူတ်း တႃႇတေႁႂ်ႈလႆႈဢလၢင်းၶိုၼ်းၼႃႇ။ ၸွင်ႇဝႃႈႁဝ်းႁဵတ်းၵၢၼ်ဢၼ်လႂ် ႁဝ်းပႃးၸႂ်ၵၢၼ်ဢၼ်ၼၼ်ႉ ႁဝ်းၶဝ်ႈၸႂ်ၵၢၼ်ဢၼ်ၼၼ်ႉ ဢၼ်ဢွင်ႇမၼ်းမီးၵၢၼ်ၼႆႉ ပေႃးႁဝ်းပႃးၸႂ် ပေႃးႁဝ်းႁၵ်ႉၵၢၼ်ဢၼ်ႁဝ်းႁဵတ်းၼႃႇ လႃႈလီႈႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆႉ မၼ်းဢွင်ႇၼႃႇ။ ၼႆႉပိူၼ်ႈၵေႃႈဝႃႈလီ ၼၼ်ႉၵေႃႈဝႃႈလီ မဝ်းယွင်ႇႁဵတ်းၵႂႃႇၵူႈၽၢႆႇၵူႈပၢႆးၼႆႉ ဢၼ်လႂ်ၵေႃႈလီယပ်ႉလီသင်ၼႆႉ ဝၢႆးမႃးႁႃးမူတ်းယဝ်ႉ။ ဢၼ်လႂ်ၵေႃႈလီယပ်ႉၵေႃႈ ႁဵတ်းသင်ၵေႃႈဢမ်ႇႁဵတ်း တႄႉတႄႉဢမ်ႇႁဵတ်း။ လူဝ်ႇႁဵတ်းမဵဝ်းတီႈဢၼ်ႁဝ်းႁၵ်ႉ မၼ်းၸင်ႇလီဢွင်ႇ။ ဢၼ်ၼႆႉ လွင်ႈတၢင်းၵၢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းလူဝ်ႇပႃးၸႂ်ၵၢၼ်တြႃး၊ ႁဝ်းႁဵတ်းၵၢၼ်ၵႃႉၵၢၼ်ၶၢႆၼႆႉၵေႃႈ ႁဝ်းလူဝ်ႇပႃးၸႂ်ၵၢၼ်ၵႃႉၵၢၼ်ၶၢႆ မၼ်းၸင်ႇလီဢွင်ႇ။ ႁဵတ်းၵၢၼ်သူၼ်ၵေႃႈ လူဝ်ႇပႃးၸႂ်ၵၢၼ်သူၼ် ၸင်ႇတေလႆႈၽၵ်းလႆႈယိူဝ်ႈ။ ႁဵတ်းၵၢၼ်ၼႃးၼႆႉၵေႃႈ တေလႆႈပႃးၸႂ်ၵၢၼ်ၼႃး ၸင်ႇတေလႆႈၶဝ်ႈ။ ႁဵတ်းၵၢၼ်ၵႃႉၵၢၼ်ၶၢႆၼႆႉၵေႃႈ တေလႆႈပႃးၸႂ်ၵၢၼ်ၵႃႉၵၢၼ်ၶၢႆ မၼ်းၸင်ႇလီဢွင်ႇ။ တူၺ်းလူး ဢၼ်ပိူၼ်ႈဢွင်ႇမႃး ဢၼ်ပိူၼ်ႈမိူၼ်ဢူၵ်းမိူၼ်ၸႂ်မႃးၼႆႉၵေႃႈ ပိူဝ်ႈပိူၼ်ႈႁဵတ်းၵၢၼ်မဵဝ်းတီႈဢၼ်ပိူၼ်ႈႁၵ်ႉ၊ ပိူၼ်ႈၶဝ်ႈၸႂ်ၼႂ်းၵၢၼ်တီႈဢၼ်ပိူၼ်ႈႁၵ်ႉ၊ ပိူၼ်ႈဝႆႉၵႃႈၶၼ်ၼႂ်းၵၢၼ်ပိူၼ်ႈႁၵ်ႉ မၼ်းၸင်ႇလီဢွင်ႇ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶိုဝ်းႁဝ်းဝႆႉၸႂ် ဝႆႉၵႃႈဝႆႉၶၼ် ၼႂ်းတူဝ်ၼႂ်းၸႂ်တီႈမၼ်းပဵၼ်ယူႇၼႆႉ ၶဝ်ႈၸႂ်ႁႂ်ႈမၼ်းလီလီ။ ဢၼ်ႁဝ်းႁႂ်ႈၸုၼ်ႉၵေႃႈၸုၼ်ႉ၊ ဢၼ်ႁႂ်ႈဝၢင်းၵေႃႈဝၢင်း၊ ဢၼ်ႁဝ်းယႃႇပေတိတ်းၵေႃႈယႃႇပေတိတ်း၊ မၼ်းဢမ်ႇၸႂ်ႈႁဝ်းၵေႃႈဝႃႈ မၼ်းဢမ်ႇၸႂ်ႈႁဝ်းၼႆ။ ၼၼ်ႉပွင်ႇဝႃႈ ႁဝ်းမႃးၽိုၵ်းႁႂ်ႈၶဝ်ႈၸႂ် ႁႂ်ႈပွင်ႇၸႂ်။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇဢႃႈ။ ၵၢၼ်ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ၸၢမ်းတူၺ်း ႁဵတ်းတူၺ်း။ ပိူၼ်ႈဝႃႈၸိုဝ်ႈၵေႃႈႁဵတ်းတူၺ်း၊ ပိူၼ်ႈၸၢင်ႈၸိုဝ်ႈၵေႃႈႁဵတ်းတူၺ်း၊ ပိူၼ်ႈဝႃႈယႃႇပေၼိုင်ၵေႃႈယႃႇပေၼိုင်တူၺ်း၊ ပိူၼ်ႈဝႃႈယႃႇပေၽိုၼ်ႉၵေႃႈယႃႇပေၽိုၼ်ႉတူၺ်း၊ ပိူၼ်ႈဝႃႈယိူၼ်ႉၵႂႃႇၵေႃႈယိူၼ်ႉၵႂႃႇတူၺ်း။ မၼ်းတေပဵၼ်ၸိူင်ႉႁိုဝ်ၼႆ မၼ်းတေပွင်ႇမႃး။ ပေႃးႁဝ်းဝႆႉၵႃႈၶၼ်ၼိူဝ်ဢၼ်ႁဝ်းႁဵတ်းယူႇၼႆႉ ဢၼ်ဢွင်ႇၼႆႉ မၼ်းဢမ်ႇမီးလူး။ ပေႃးႁဝ်းပႃးၸႂ် ပေႃးႁဝ်းၶဝ်ႈၸႂ်ၼႂ်းၵၢၼ်တီႈႁဝ်းႁဵတ်းၼႆႉ မၼ်းတိုၼ်းပဵၼ်လႆႈ ဝႃႈၼႆ မၼ်းဢမ်ႇမီး မၼ်းတိုၼ်းပဵၼ်။ ဢမ်ႇယိူၼ်ႉလႆႈ ဝႃႈၼႆ မၼ်းတိုၼ်းဢမ်ႇမီး မၼ်းတိုၼ်းယိူၼ်ႉလႆႈ။ ပေႃးၵႆႉယိူၼ်ႉၵႆႉၽိုၵ်း တိၵ်းတိၵ်းၵေႃႈ မၼ်းၵေႃႈပဵၼ်မႃး ႁင်းမၼ်းၵူၺ်းၼင်ႇၵဝ်ႇ။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈပဵၼ်လႆႈၵေႃႈ ႁဝ်းပဵၼ်လႆႈ။ ၸွင်ႇဝႃႈ ပိူင်လူင်မၼ်းၼႆႉ ႁဝ်းလူဝ်ႇပႃးၸႂ်ၵၢၼ်တီႈဢၼ်ႁဝ်းႁဵတ်း။ မိူၼ်ႁဝ်းမႃးၵၢၼ်ဝိပသ်သၼႃႇမိူဝ်ႈလဵဝ်ၼႆႉ ပိူၼ်ႈဝႃႈ မႃးတူၺ်းတီႈတူဝ် ၸွင်ႇမၼ်းမီးယူႇႁႃႉ တူဝ်ႁဝ်းဢၼ်ဝႃႈၼၼ်ႉ ဢၼ်မၼ်းၸမ်ၸမ် ဢၼ်မၼ်းႁပ်ႉႁူႉလႆႈလီၼႆႉ တီႈမၼ်းၼင်ႈယူႇမိူဝ်ႈလဵဝ်ၼႆႉ ဢၼ်ၼႆႉမၼ်းမီးတႄႉ။ တၢင်ႇၸိူဝ်ႉတၢင်ႇလွင်ႈၼႆႉ ဢၼ်ႁဝ်းဝူၺ်ႇၽၢၼ်ႇၵႂႃႇ ၵူႈၸိူဝ်ႉၵူႈမဵဝ်း မၼ်းမီးတႄႉ ၼၼ်ႉမၼ်းပဵၼ်လူမ်းၼႆႉ။ ဢၼ်တီႈမၼ်းၼင်ႈယူႇ မၼ်းၸဵပ်းယူႇမိူဝ်ႈလဵဝ်ၼႆႉ ဢၼ်ၼႆႉမီးတႄႉ ပိူၼ်ႈႁွင်ႉဝႃႈ သဵတ်ႈၸႃႇတြႃးၼႆႉ ၸဵပ်းတီႈဢၼ်မၼ်းမီးတႄႉၼႆႉ။ ၸဵပ်းၼႆႉ သမ်ႉဢမ်ႇၸႂ်ႈၵဝ် ဢၼတ်ႉတႃႇ။ ႁူဝ်ၶိုၼ်ႈ ၶႃၶိုၼ်ႈ ဢႅဝ်ၶိုၼ်ႈ တွင်ႉၶိုၼ်ႈ တွင်ႉၸဵပ်း မၼ်းသမ်ႉဢမ်ႇၸႂ်ႈတူဝ်ၵဝ် ဢၼတ်ႉတႃႇ။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇၸႂ်ႈတူဝ်ၵဝ်။ ပေႃးမၼ်းပဵၼ်တူဝ်ၵဝ်ၼႆ မၼ်းယႃႇပေၸဵပ်း ယႃႇပေထဝ်ႈ ယႃႇပေပဵၼ်။ ၵွပ်ႈပိူဝ်ႈၼၼ်ၼႃႇ မၼ်းဢမ်ႇၸႂ်ႈဢႃႈ တူဝ်ႁဝ်းၼၼ်ႉ။ ႁဝ်းသမ်ႉမႃးပဵၼ်ၶွင်ႁဝ်း တီႈဢတ်ႉတသမ်ႉမႃးပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် သမ်ႉၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉ ၶႂ်ႈယၢင်ႈ တိၵ်းတိၵ်းၼၼ်ႉၼႃႇ။ ပေႃးဝႃႈပဵၼ်ၶွင်ၵဝ်ၵေႃႈ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၽိုၵ်းႁဵၼ်းႁူႉဝႃႈ ဢေႃႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်လူး ဢၼတ်ႉတႃႇ ဢမ်ႇၸႂ်ႈတူဝ်ၵဝ် ဢၼတ်ႉတႃႇၼႆႉ မၼ်းမႃးတီႈတူဝ်ၵဝ်လီ ဢဝ်လွင်ႈတူဝ်ၼၼ်ႉပဵၼ်တြႃး။ မၼ်းမႃးတီႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸႂ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ပေႃးယဝ်ႉ ၸႂ်ၼႆႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်။ ၵွပ်ႈပိူဝ်ႈသင်? ၵွပ်ႈပိူဝ်ႈၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၵေႃႈၼႆ မၼ်းၸဵပ်းၵႂႃႇ တင်းမူတ်းတင်းသဵင်ႈ ဝိၼ်ႇတၢင်းဢွၵ်ႇ ပွင်ႇတၢင်းတူၵ်း ဝိၼ်ႇတၢင်းႁွင်ႇ ပွင်ႇတၢင်းၸၢင်း။ မိူၼ်ၼင်ႇၼႂ်းလေႃးၵႃႉလူင်ၼႆႉ မီးၵဝ်ၵေႃႉလဵဝ် ဢၼ်ၸဵပ်းလိူဝ်ပိူၼ်ႈ။ ဢၢပ်ႈမိူၼ်ၼင်ႇပိူၼ်ႈၸဵပ်း ဢၢပ်ႈမိူၼ်ၼင်ႇမီးၽႂ်ဢႃႈ မီးၵဝ်ႁင်းၵူၺ်းၼႆႉ ဢၢပ်ႈမိူၼ်ၼင်ႇၸဵပ်းလိူဝ်ဢူၵ်းလိူဝ်ၸႂ် ၼမ်ႉႁိူဝ်ႇၼမ်ႉၶႆးပေႃးလႆယွႆႉပဵၼ် ဢၢပ်ႈမိူၼ်ၼင်ႇပေႃးပဵၼ် မိူၼ်ၼင်ႇပဵၼ်ၽူၼ်တူၵ်းၼၼ်ႉၼႃႇ မိူၼ်ၼင်ႇပေႃးပဵၼ်ၽူၼ်ႁူဝ်ႈၼၼ်ႉၼႃႇ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇၸႂ်ႈမီးဢၼ်လဵဝ်ဢႃႈ။ ၸဵပ်းၼႆႉ ဢမ်ႇၸႂ်ႈဝႃႈမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ ၸွင်ႇဝႃႈမၼ်းဢမ်ႇၸႂ်ႈၶွင်ႁဝ်း။ သၽႃႇဝရုပ်ႈထၢတ်ႈၼၼ်ႉၼႃႇ ရုပ်ႈထၢတ်ႈၼၼ်ႉ မၼ်းဢမ်ႇၸႂ်ႈတူဝ်ၵဝ်။ ရုပ်ႈထၢတ်ႈၼၼ်ႉ မၼ်းပဵၼ်ႁိုဝ် မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ။ မၼ်းဢမ်ႇၸႂ်ႈၸႂ်ၵဝ် သမ်ႉပဵၼ်သင် ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ် ၸဵပ်းၵႅၼ်ႇ တူင်ႉတွၼ်ႈ ၼႄးသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတႃႇ။ မႆႈၵတ်း ဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼၵ်းမဝ်ဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ မၼ်းပဵၼ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးဝႆႉ။ ၸႂ်ႁဝ်းဝႃႈၼႆႉ မၼ်းမီးပဵၼ်ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၼႆႉ မၼ်းမီး မၼ်းပဵၼ်ဝေႇတၼႃႇထၢတ်ႈၵူၺ်း။ တုၵ်ႉၶဝေႇတၼႃႇ သုၶဝေႇတၼႃႇ ပဵၼ်ထၢတ်ႈဝေႇတၼႃႇၵူၺ်း။ ၵဝ်ၸဵပ်း ဢၼ်ဝႃႈၼႆႉ မၼ်းမီး၊ ၸဵပ်းၵဝ်ၼႆႉၵေႃႈ မၼ်းမီး၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈ ဢမ်ႇမီး ပဵၼ်ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈ ဢၼတ်ႉတ။ ဢၼ်ၼႆႉပွင်ႇဝႃႈ ဢၼ်ႁဝ်းႁၼ်သၽႃႇဝရုပ်ႈၼႆႉ ပဵၼ်ရုပ်ႈထၢတ်ႈ၊ ဢၼ်သၽႃႇဝၼၢမ်ႇၼႆႉ ပဵၼ်ၼၢမ်ႇထၢတ်ႈ၊ ဢၼ်ႁၼ်သၽႃႇဝၸဵပ်းၼႆႉ ပဵၼ်ဝေႇတၼႃႇထၢတ်ႈ၊ ဢၼ်မေႃပွႆႇၽႃႈဝၢင်းလႆႈ ၵူႈၸိူဝ်ႉၵူႈလွင်ႈၼၼ်ႉ ပဵၼ်ထမ်ႇမထၢတ်ႈ။ ပဵၼ်ထၢတ်ႈတြႃး။ ဢၼ်ဝူၼ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ၼၼ်ႉပဵၼ်ထၢတ်ႈတြႃး။ ဢဝ်ထၢတ်ႈတြႃးၵွၵ်းဢွၵ်ႇပႅတ်ႈ ရုပ်ႈတြႃး ၼၢမ်ႇတြႃး ဝေႇတၼႃႇတြႃး၊ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ ဢဝ်ထမ်ႇမထၢတ်ႈ ထၢတ်ႈတြႃးၼၼ်ႉ ၵွၵ်းဢွၵ်ႇ ၸႂ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ဢၼတ်ႉတ၊ ဢၼ်ၼၼ်ႉၼႃႇ ပဵၼ်ထၢတ်ႈတြႃး။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈၼႆႉ ၵွပ်ႈပိူဝ်ႈႁဝ်းၶႂ်ႈလႆႈထၢတ်ႈတြႃး၊ ႁဝ်းၸင်ႇတေတႄႉဢဝ်ဢွၵ်ႇလႆႈ လွင်ႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ၼင်ႇႁဝ်းပေႃးတေဝၢင်းလႆႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ဢၼ်မၼ်းၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ရုပ်ႈထၢတ်ႈ ဝိၺ်ႇၺၢၼ်ႇၼထၢတ်ႈ ဝေႇတၼႃႇၼထၢတ်ႈၵူၺ်းၼႆ ဢမ်ႇဝႃႈလႆႈဢၼတ်ႉတ ၵေႃႈႁဵတ်းၸိူင်ႉၼႆၵေႃႈ တိၵ်းတိၵ်း။ ဢၼ်ၼႆႉၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်တုၵ်ႉၶ ထမ်းၸႂ်ၼႆၵေႃႈ ႁဝ်းပေႃးႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ထမ်းၸႂ်ႁူႉဢၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတၼႆႉ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ၵေႃႈၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ၽုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။